မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ ၵူႈၵေႃႉၶႃႈ မႂ်ႇသုင်ၶႃႈ။ ထိုင်ၶၢဝ်းယၢမ်း 8 မူင်း 35 ၼႃးထီးၼႃႇ၊ 8 မူင်း 35 မိၼိတ်ႉ။ မိူဝ်ႈၼႆႉ ဝၼ်းထီႉ 21 8 လိူၼ် 2018 မႃးႁူပ်ႉထူပ်းၸွမ်းၶႃႈႁဝ်း သြႃႇၶူးမိူင်းလီ ယူႇဝဵင်းၵဵင်းမႆႇ မိူင်းထႆးၼႆႉၶႃႈ။ ၸူဝ်ႈၶၢဝ်းယူႇမိူင်းၵဵင်းမႆႇ ယူႇဝဵင်းၵဵင်းမႆႇ မိူင်းထႆးၶႃႈ။ ဢွၵ်ႇမႃး တူင်ႉတၵ်ႉ လၢတ်ႈလွင်ႈတူဝ်ၼပ်ႉ ပုၼ်ႈတႃႇၸႂ်ႉၼႂ်းၸၢၵ်ႈလၢတ်ႈ။ ၸၢၵ်ႈလၢတ်ႈၼႆႉ ပဵၼ်ၵႂၢမ်းတႆးႁဝ်းၶႃႈၼေႃႈ။ ပေႃးဝႃႈၵႂၢမ်းမၢၼ်ႈၵေႃႈဝႃႈ ၽူင်းၼႆႉၼေႃႈ၊ ၵႂၢမ်းဢင်းၵိတ်ႉၵေႃႈဝႃႈ ၽူင်းၼႆႉၼေႃႈ၊ ပေႃးပဵၼ်ၵႂၢမ်းထႆး သမ်ႉဝႃႈ โทรศัพท์ ၼႆဝႃႇ။ ၵူၼ်းမိူင်းထႆးၶဝ်ႁွင်ႉ โทรศัพท์ ၼႆႉ โทรศัพท์ မၼ်းပဵၼ်ၵႂၢမ်းပႃႇလိၶႃႈ။ ၵႂၢမ်းပႃႇလိ ၵူၼ်းထႆးၼႆႉ ၶဝ်လၢတ်ႈၵႂၢမ်းပႃႇလိၶႃႈ။ ธุระ ธุระ ပွင်ႇဝႃႈ ၼႃႈၵၢၼ်ၶႃႈ။ ธุระ ၼႆႉ ပွင်ႇဝႃႈ ၼႃႈၵၢၼ်၊ မၼ်းပဵၼ်ၵႂၢမ်းပႃႇလိၶႃႈ။ ธุระ สัพพะ ၼႃႇၶႃႈ ၼႃႇ สัพพะ ธุระสัพพะ ၼႆႉ ၵႂၢမ်းပႃႇလိ။ ၵူၺ်းၵႃႈ ဢွၵ်ႇသဵင်ၵႂၢမ်းထႆးဝႃႈ โทรศัพท์ ၼႆၶႃႈ ၼႃႇ โทรศัพท์ ပွင်ႇဝႃႈ ပေႃးပိၼ်ႇသိုဝ်ႈသိုဝ်ႈ ပေႃးပိၼ်ႇပဵၼ်ၵႂၢမ်းတႆးတႄႉ สัพพะ ၼႆႉၵေႃႈ တင်းသဵင်ႈၼႃႇ၊ ทราบ ၼႆႉၵေႃႈ ႁူႉၼႆၶႃႈၼႃႇ၊ ႁူႉတင်းသဵင်ႈၼႃႇ၊ ႁူႉတင်းသဵင်ႈ။ ၵႂၢမ်းတႆးတႄႉ ၸၢၵ်ႈလၢတ်ႈၼႆႉတႄႉ ၶႅမ်ႉၼႃႇ၊ ဢမ်ႇလူဝ်ႇပိၼ်ႇထႅင်ႈဢႃႈ၊ ဢမ်ႇလူဝ်ႇပိၼ်ႇ ဢမ်ႇလူဝ်ႇပႄမၼ်းထႅင်ႈ မၼ်းၶႅမ်ႉၼႃႇ။ ႁဝ်းၶႃႈလွမ်တူၺ်း ပေႃႈမႄႈပီႈၼွင်ႉၶဝ် ၶႂ်ႈထၢမ်တူၺ်းဝႃႈ ၸွင်ႇလီ၊ ပေႃးၸႂ်ႉၸွင်ႇမီးၽေး၊ ပေႃးၸႂ်ႉၸွင်ႇလွတ်ႈၽေး၊ ပေႃးၸႂ်ႉၸွင်ႇမီးငိုၼ်းၼႆၼေႃႈ၊ ပေႃးၸႂ်ႉၸွင်ႇယူႇလီၵိၼ်ဝၢၼ်ၼႃႇ။ မၢႆၽူင်းၼႆႉ မၼ်းပၼ်ဢၵျူဝ်းၽၢႆႇလႂ်ၽၢႆႇၼၼ်ႉ။ မၼ်းမိူၼ်ၵူၼ်းႁဝ်းၶႃႈၼႃႇ၊ မိူၼ်ၵူၼ်းႁဝ်းၶႃႈ၊ မၼ်းမိူၼ်တူဝ်ၵူၼ်းလီလီဢႃႈ โทรศัพท์ ၼႆႉ မၢႆၽူင်းၼႆႉ မၢႆၸၢၵ်ႈလၢတ်ႈၼႆႉ မၼ်းမိူၼ်ၵူၼ်းႁဝ်းၼႆႉ။ ၵူၼ်းၼႆႉၼေႃႈ ၵူၼ်းၼႆႉ ၼိုင်ႈၵေႃႉၼႆႉ မၼ်းၵတ်ႉၼိုင်ႈမဵဝ်း ၼိုင်ႈမဵဝ်းၼႃႇ။ ၵူၼ်းၼိုင်ႈၵေႃႉၼႆႉ မၼ်းမီးၼမ်ႉၵတ်ႉၼိုင်ႈမဵဝ်း ၼိုင်ႈမဵဝ်း လီဢၢမ်းၵျႃႉ။ ၵေႃႉလႂ်ၵေႃႉၼႆႉ ဢမ်ႇမိူၼ်ၵၼ်။ ပေႃးႁဝ်းၶႃႈၵႂႃႇၶိုၼ်ႈၵျွင်းၼႆၼႆႉ ပၢၼ်းတၵႃႇၼၼ်ႉၼႃႇ ၵတ်ႉၼႃႇ၊ ပၢၼ်းတၵႃႇၼႆႉ ၵတ်ႉၼႃႇ။ ႁေႃးဝႃႈ ၵၢဝ်ႇႁေ ႁေႃးႁေ ၵၢဝ်ႇၽိူၼ်မွၵ်ႇႁေ ၽိတ်ႈပၢင်း ၸဵမ်မိူင်းၽီႁူၵ်းပၢင် မိူင်းသၢင်သၢဝ်းၶူင်း ၼႂ်းၼမ်ႉၼိူဝ်လိၼ် ၶုၼ်ၽူၼ် ၶုၼ်လူမ်း ၶုၼ်လိူၼ် ၶုၼ်လၢဝ် ၶုၼ်ဝၼ်း ၶုၼ် ၸဝ်ႈပႂ်ႉႁူၺ်ႈ ၸဝ်ႈပႂ်ႉလွႆ ၸဝ်ႈပႂ်ႉဝၢၼ်ႈ ၸဝ်ႈပႂ်ႉမိူင်း ၸဝ်ႈပႂ်ႉဝၢၼ်ႈ မိူင်းတိူင်းၵႃး ဝတ်ႉဝႃးဢႃႇရၢမ်းၼႆႉ ၸရေးၼၼ်ႉမေႃၼႃႇ ၼႃႇ ပၢၼ်းတၵႃႇ ဢၼ်ဝႃႈ ပၢၼ်းတၵႃႇၼႆႉမေႃၼႃႇ ၵၢဝ်ႇပေႃးၸမ်ပေႃးၶႅမ်ႉလူင်းဝႆႉ ပေႃးၵႂႃႇၶိုၼ်ႈၵျွင်းၼႆႉ ဢၼ်ၼၼ်ႉပိူၼ်ႈႁွင်ႉၼမ်ႉၵတ်ႉၵူၼ်းဝႃႈ။ ၼမ်ႉၵတ်ႉၵူၼ်းၼႆႉ ၵေႃႉလႂ်ၵေႃႉလႂ်ဢမ်ႇမိူၼ်ၵၼ်။ မိူၼ်ႁဝ်းၶႃႈၼႆႉ ၶႂ်ႈမေႃၵႄႈ မၼ်းမေႃၼႃႇ ၶႂ်ႈႁဵတ်းပၢၼ်းတၵႃႇၼႆႉ မၼ်းၶႂ်ႈႁဵတ်းၵႄႈၼႃႇ ၽိုၵ်းဢု ၼၼ်ႉတွင်း ပေႃးဢမ်ႇတူၺ်းတူဝ်ၼႆႉ မၼ်းမေႃၼႃႇ။ ပေႃးၶႂ်ႈႁဵတ်းတႄႉတႄႉ လႆႈတူၺ်းတူဝ်ႁႂ်ႈႁဵတ်းဢႃႈၼႃႇ။ ပေႃးၼမ်ႉၵတ်ႉၵူၼ်းၵေႃႉလႂ်ၵေႃႉလႂ် မၼ်းမိူၼ်ၵၼ်။ ပေႃးပႃႇ ပေႃးၶိုၼ်ႈၵျွင်းၼႆႁႃႉ ပၢၼ်းတၵႃႇၼၼ်ႉ ၶႅမ်ႉႁႂ်ႈပိူၼ်ႈၼႃႇ။ ပေႃးၵမ်းၼႆႉ ပေႃးလိူဝ်ႁႂ်ႈပၢၼ်းတၵႃႇ မီးၽႂ်ထႅင်ႈဢႃႈ၊ သမ်ႉမီးမုၼ်ၸဝ်ႈၶဝ်ၼႃႇ၊ မုၼ်ၸဝ်ႈမုၼ်ၸၢင်းၶဝ်ၼႃႇ၊ ၸဝ်ႈသၢင်ႇ မုၼ်ၸဝ်ႈမုၼ်ၸၢင်းၶဝ် ဢၼ်မႃးပၼ်ၽွၼ်းႁဝ်းၼၼ်ႉ ၼၼ်ႉသမ်ႉၵတ်ႉလိူဝ်ထႅင်ႈၼႃႇ။ ၶဝ်ၸဝ်ႈမေႃဢဝ်သၽေႃးတြႃး ဢၼ်ပဵၼ်လွၼ်ႉမွၼ်းထမ်းတြႃး ဢဝ်မႃးလၢတ်ႈၼႄပီႈၼွင်ႉ ၵူၼ်းၵႂႃႇၶိုၼ်ႈၵၢၼ်ႇၶိုၼ်ႈၵျွင်း ၵူၼ်းၶိုၼ်ႈလွင်းၶိုၼ်ႈတၢၼ်း ႁႂ်ႈပေႃးလႆႈႁပ်ႉၵုသူဝ်ႇ ပေႃးပွၵ်ႈမိူဝ်းၵႂႃႇ ၸႂ်ဝႃႈၵျေႃႇသိူဝ်းလူင်းမိူဝ်းၵႂႃႇ။ ပေႃးဝႃႈ တၵႃႇၶဝ်လႆႈမႃးလူႇမႃးတၢၼ်းဝၼ်းမိူဝ်ႈၼႆႉၼႃႇ သူၸဝ်ႈလူဝ်ႇသင်ၵေႃႈ ႁႂ်ႈဢလူဝ်ႇသၼ်ႇတ ပေႉဝႃႉပေႉၸုင်ႇၼႃႇ။ ႁဵတ်းၼႃးၵေႃႈလႆႈၶွၼ်ႇ ႁဵတ်းသူၼ်ၵေႃႈ မၢၵ်ႇပူင်းႁူင်းၵွၼ်ႈ ၵႃႉၶၢႆ သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ႁဵတ်းၵၢၼ်သင်ၵေႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင် သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ႁႂ်ႈလီသေဢွၼ်တၢင်းသေၵဝ်ႇ ႁႂ်ႈဢလူဝ်ႇသၼ်ႇတ သူလူဝ်ႇသင်ၵေႃႈ ႁႂ်ႈပေႉၸုင်ႇဢႃႈ တၵႃႇဢိူၺ်း ၼႆ ပေႃးမုၼ်ၸဝ်ႈႁေႃးပၼ် ဢလူဝ်ႇသၼ်ႇတ ပေႉဝႃႉပေႉၸုင်ႇၼႆ ႁဝ်းၵေႃႈ သႃႇထု သႃႇထု ႁႂ်ႈၸူမ်းဢဝ်ၼႃႇ။ မႃႁိူၼ်းၵေႃႈၸူမ်းၼႃႇ ဢလူဝ်ႇသၼ်ႇတႃႉလႆႈပျေႉၸုင်ႇဢႃႈ ႁဝ်းယွၼ်းသူးဢႃႈၼႃႇ။ ၼၼ်ႉၼႃႇ ပိူၼ်ႈဝႃႈ ၼမ်ႉၵတ်ႉၵူၼ်းၵေႃႉလႄႈၵေႃႉၼႆႉ မၼ်းမိူၼ်ၵၼ်။ မိူၼ်ၸိူင်ႉၵူၼ်းမၢင်ၵေႃႉၼႆႉ ပေႃးၵႂႃႇပွႆးၼႆႉ မေႃႁႆႇၵွင်ၶႅမ်ႉၼႃႇ၊ မၢင်ၵေႃႉသမ်ႉမေႃၵႃႈၶႅမ်ႉၼႃႇၼႃႇ၊ မၢင်ၵေႃႉသမ်ႉမေႃႁွင်ႉၵႂၢမ်းၶႅမ်ႉၼႃႇ။ မႄႈယိင်းၵေႃႈမေႃႁွင်ႉ ၵူၼ်းၸၢႆးၵေႃႈမေႃႁွင်ႉၼႃႇ။ လုင်းသြႃႇဢၢမ်း ၵူၼ်းႁွင်ႉၵႂၢမ်းပၢၼ်ၵဝ်ႇၼႆႉ ၵႄႈၼႃႇၼေႃႈ၊ သဵင်ၵေႃႈလီ သမ်ႉမေႃၵူႈမဵဝ်း လၢတ်ႈသင်ၵေႃႈ ၸပ်းလႅပ်ႈၵၼ်ၵႂႃႇၵူႈမဵဝ်းၼႃႇ။ ဢၢမ်းၵႄႈ ၵူၼ်းပၢၼ်ၵဝ်ႇၼႃႇ ၵူၼ်းႁွင်ႉၵႂၢမ်းပၢၼ်ၵဝ်ႇၼႆႉ ႁဝ်းဢၢမ်းၵႄႈ။ ၵူၼ်းပၢၼ်မႂ်ႇတႄႉ မၼ်းသဵင်လီတႄႉႁွင်ႉၵႄႈ မၼ်းဢမ်ႇၸႂ်ႈၵူၼ်းမေႃ။ ၵူၼ်းႁွင်ႉၵႂၢမ်းပၢၼ်မႂ်ႇၼႆႉ ၶဝ်ၵျၢၵ်ႈမႃးႁႂ်ႈၵႂႃႇမႃးႁွင်ႉ။ တႄႉၵူၼ်းႁွင်ႉၵႂၢမ်းပၢၼ်ၵဝ်ႇၼႆႉတႄႉ ၶဝ်ဢမ်ႇၵျၢၵ်ႈလူး၊ ၶႂ်ႈဝႃႈႁင်ဝႃႈလႃႈ ၸပ်းလႅပ်ႈၵၼ်ၵႂႃႇၼႂ်းလၢင်ႇၵႃႇၶဝ်ၼၼ်ႉၼႃႇ လီဢၢမ်းၵႄႈၼႃႇ။ ၼၼ်ႉၼႃႇ ပိူၼ်ႈႁွင်ႉၼမ်ႉၵတ်ႉၵူၼ်းၵေႃႉလႄႈၵေႃႉ မၼ်းမိူၼ်ၵၼ်ၼႃႇ။ ၼႆႉႁဝ်းဢဝ်မႃးလၢတ်ႈၼႄ တႅၵ်ႈၼႄ လွင်ႈဝႃႈမၢႆၸၢၵ်ႈလၢတ်ႈၼႆႉ၊ မၢႆၸၢၵ်ႈလၢတ်ႈၼႆႉ တူဝ်လႄႈတူဝ်ၵေႃႈ မၼ်းမိူၼ်ၵၼ်၊ ၵူႈလႄႈၵူႈၵေႃႈ မၼ်းမိူၼ်ၵၼ်။ ပေႃးသူၸဝ်ႈၶႂ်ႈလႆႈၽၢႆႇလႂ်ၵေႃႈ လူဝ်ႇသိုဝ်ႉၽၢႆႇၼၼ်ႉၵူၺ်း။ ပေႃးၶႂ်ႈလႆႈၽၢႆႇမဵတ်ႉတႃႇၼႆၵေႃႈ သိုဝ်ႉၽၢႆႇမဵတ်ႉတႃႇ၊ ပေႃးၶႂ်ႈလႆႈၽၢႆႇယူႇလီၵိၼ်ဝၢၼ်ၼႆၵေႃႈ သိုဝ်ႉယူႇလီၵိၼ်ဝၢၼ်၊ ပေႃးၶႂ်ႈလႆႈၽၢႆႇလွတ်ႈၽေးၼႆၵေႃႈ သိုဝ်ႉလွတ်ႈၽေး၊ ပေႃးၶႂ်ႈလႆႈၽၢႆႇပိင်ႇၺႃႇလီ ၺၢၼ်ႇလီၼႆၵေႃႈ သိုဝ်ႉၺၢၼ်ႇပိင်ႇၺႃႇလီ ၺၢၼ်ႇၽၢႆႇဢၼ်ပၼ်ဢၵျူဝ်း လွင်ႈပိင်ႇၺႃႇလီ ၺၢၼ်ႇလီ ၺၢၼ်ႇၽၢႆၸိူဝ်းၼၼ်ႉၼႃႇ။ ပေႃးဝႃႈတေသိုဝ်ႉၼႆၼႆႉ လူဝ်ႇလႆႈထၢမ်ႁဝ်းၶႃႈ ဢၼ်ၵူၼ်းႁူႉၼႆႉၼေႃႈ။ ပေႃးထၢမ်မႃးၼႆ ႁဝ်းၶႃႈတေလၢတ်ႈၼႄဝႃႈ သိုဝ်ႉၸိူင်ႉၼႆၼႃႇ သိုဝ်ႉၸိူင်ႉၼႆၼႃႇ။ ႁဝ်းၶႃႈတေလၢတ်ႈၼႄသူၸဝ်ႈ သူၸဝ်ႈၵႂႃႇသိုဝ်ႉၸွမ်းမၼ်းႁဝ်းလၢတ်ႈၼၼ်ႉ။ ၶႂ်ႈၵႂႃႇသိုဝ်ႉတီႈလႂ်ၵေႃႈ ၵႂႃႇသိုဝ်ႉၼႃႇ၊ ၵူၺ်းၵႃႈ သိုဝ်ႉၸွမ်းတူဝ်ၼပ်ႉဢၼ်ႁဝ်းလၢတ်ႈၼၼ်ႉ မၼ်းတေလႆႈမႅၼ်ႈတၢင်းလူဝ်ႇသူၸဝ်ႈ မႅၼ်ႈတၢင်းလူဝ်ႇသူၸဝ်ႈ။ ပေႃးမႅၼ်ႈတၢင်းလူဝ်ႇသူၸဝ်ႈၼႆ သူၸဝ်ႈႁၼ်ဢၵျူဝ်းၵမ်းလဵဝ် ၵွပ်ႈပိူဝ်ႈဝႃႈမႅၼ်ႈတၢင်းလူဝ်ႇသူၸဝ်ႈ။ ပေႃးမၼ်းမႅၼ်ႈတၢင်းလူဝ်ႇသူၸဝ်ႈၼႆ မၼ်းဢမ်ႇႁၼ်ဢၵျူဝ်းၼႃႇ။ သမ်ႉႁဵတ်းၵၢၼ် သမ်ႉႁဵတ်းၵၢၼ်ၵေႃႇသၢင်ႈ ႁဵတ်းၵၢၼ်ၵေႃႇသၢင်ႈ သမ်ႉၵႂႃႇသိုဝ်ႉ မၢႆၽူင်းၵႃႉၶၢႆမႃးၸႂ်ႉၼႆၼႃႇ။ ၼႃႇ မၼ်းမႅၼ်ႈၵၼ်ၶႃႈ။ ၵူၼ်းၵႃႉၶၢႆ တင်းႁဵတ်းၵေႃႇသၢင်ႈၼႆၵေႃႈ မၼ်းမႅၼ်ႈၵၼ်။ ႁဵတ်းသူၼ်ႁဵတ်းၼႃး သမ်ႉၵႂႃႇသိုဝ်ႉမၢႆၽူင်း ၵူၼ်းႁႃငိုၼ်းႁႃတွင်း ၵူၼ်းၵႃႉၵူၼ်းၶၢႆမႃးၸႂ်ႉ ဢၼ်ၼႆႉၵေႃႈ မၼ်းမႅၼ်ႈၵၼ်။ မၢႆၽူင်းၼႆႉ မၢင်ဢၼ်ၼႆႉၵေႃႈ ၽၢႆႇလၢတ်ႈ ၽၢႆႇၸႃ ၽၢႆႇၵႃႉ ၽၢႆႇၶၢႆ။ မၢႆၽူင်းမၢင်ဢၼ်ၼၼ်ႉ မေႃႁဵတ်းၵၢၼ်ၵႆႉ တူဝ်ၵႅၼ်ႇၶႅင် ၸႂ်ၵႅၼ်ႇၶႅင်ၼႃႇ။ မၢႆၽူင်းဢၼ်သမ်ႉ မၼ်းတေၵႂႃႇၽၢႆႇပိင်ႇၺႃႇ ၶႂ်ႈႁဵၼ်းၶႂ်ႈသွၼ်တိၵ်းတိၵ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢထိပ်ႉပႄႇမၼ်းမိူၼ်ၵၼ်ၶႃႈ။ လူဝ်ႇလႆႈႁူႉမဵဝ်းႁေ ၸင်ႇၵွႆႈၸႂ်ႉ၊ လူဝ်ႇလႆႈႁူႉမဵဝ်း ၸင်ႇၵွႆႈၸႂ်ႉ၊ ၸႂ်ႉႁႂ်ႈမႅၼ်ႈၸွမ်းတၢင်းလူဝ်ႇၸဝ်ႈၵဝ်ႇ။ ဢလူဝ်ႇသၼ်ႇတ ၵၢင်ၸႂ်ၸဝ်ႈၵဝ်ႇ မီးၸိူင်ႉႁိုဝ် ၶႂ်ႈႁႂ်ႈပဵၼ်ၸိူင်ႉႁိုဝ် လူဝ်ႇလၢတ်ႈၼႄႁဝ်းၶႃႈၵူၼ်းႁူႉၼႆႉ။ ပေႃးလၢတ်ႈၼႄႁဝ်းၶႃႈ ႁဝ်းၶႃႈလႆႈလၢတ်ႈၼႄသူၸဝ်ႈ သိုဝ်ႉမဵဝ်းၼႆႉၼႄႇ ႁႂ်ႈမႅၼ်ႈတၢင်းလူဝ်ႇသူၸဝ်ႈ ႁႂ်ႈမႅၼ်ႈၼႃႈၵၢၼ်သူၸဝ်ႈၼႆႉ သိုဝ်ႉၸိူင်ႉၼႆဢေႃႈၼႆ။ ပေႃးႁဝ်းလၢတ်ႈၼႄသူၵေႃႈ တႅမ်ႈဝႆႉ ၼၼ်ႉၼႃႇ တေလႆႈႁၼ်ဢၵျူဝ်းၵမ်းလဵဝ်ၼႃႇ၊ တေလႆႈႁၼ်ဢၵျူဝ်းၵမ်းလဵဝ်။ မၼ်း ဢၼ်တူဝ်ၼပ်ႉ ၼႂ်းမၢႆၸၢၵ်ႈလၢတ်ႈလႄႈ တင်းၼႃႈၵၢၼ်သူၸဝ်ႈၼၼ်ႉ ႁႂ်ႈသွတ်ႇၶွင်ႉၵၼ်ၼႃႇ၊ ႁႂ်ႈၵဵဝ်ႇၶွင်ႉၵၼ် ႁႂ်ႈမၼ်း မိူၼ်ၵူၼ်းႁဵတ်းၼႃးၼၼ်ႉ ၸိူဝ်ႉၶဝ်ႈပိူၼ်ႈဝၢၼ်ႇၼႂ်းၼႃးၵေႃႈ ၸိူဝ်ႉၶဝ်ႈၼႃးၵူၺ်း၊ ၸိူဝ်ႉၶဝ်ႈဢၼ်ပိူၼ်ႈဝၢၼ်ႇႁႆႈၼႆၵေႃႈ ပဵၼ်ၶဝ်ႈႁႆႈၼႆၼႃႇ။ ၸိူဝ်ႉၶဝ်ႈႁႆႈ ဢဝ်ႁဵတ်းၼႃးၵေႃႈလႆႈ။ ဢမ်ႇၸႂ်ႈ ၸိူဝ်ႉၶဝ်ႈႁႆႈၼၼ်ႉၼႃႇ ဢဝ်ၵႂႃႇဝၢၼ်ႇႁဵတ်းၼႃး မၼ်းဢမ်ႇလႆႈ။ ၸိူဝ်ႉၶဝ်ႈၼႃးၼၼ်ႉ ဢဝ်ၵႂႃႇႁဵတ်းၶဝ်ႈႁႆႈၵေႃႈ မၼ်းဢမ်ႇလႆႈ။ မဵဝ်းႁဵတ်းၼႃးၵေႃႈ ႁဵတ်းၼႃး သႂ်ႇၶဝ်ႈၼႃး၊ မဵဝ်းႁဵတ်းႁႆႈၵေႃႈ သႂ်ႇၶဝ်ႈႁႆႈ ၸိူဝ်ႉၽၼ်းၶဝ်ႈႁႆႈၵူၺ်း။ ၵွပ်ႈပိူဝ်ႈၸိူင်ႉၼၼ် မၼ်းဢမ်ႇမိူၼ်ၵၼ်။ မၢႆၽူင်းၼႆႉၵေႃႈ သူၸဝ်ႈထၢင်ႇဝႃႈ ၸႂ်ႉၸိူင်ႉႁိုဝ်ၵေႃႈလႆႈ ပေႃးႁႃလူဝ်ႇလႆႈၵေႃႈပေႃးၼႆ မၼ်းဢမ်ႇၸႂ်ႈ။ မၢင်မဵဝ်းၵေႃႈ မၼ်းဢမ်ႇမႃးမႅၼ်ႈၼႃႈၵၢၼ်ႁဝ်း၊ မၼ်းၵေႃႈဢမ်ႇပၼ်ဢၵျူဝ်းႁဝ်း။ ပေႃးမႅၼ်ႈၸွမ်းတၢင်းလူဝ်ႇႁဝ်း မႅၼ်ႈၸွမ်းၼႃႈၵၢၼ်ႁဝ်း ၼၼ်ႉၼႃႇ မၼ်းတေပၼ်ဢၵျူဝ်းႁဝ်း။ ႁဝ်းတေလူဝ်ႇၽၢႆႇလၢတ်ႈၽၢႆႇၸႃၼႆၵေႃႈ ႁဝ်းဢဝ်ၽၢႆႇလၢတ်ႈၽၢႆႇၸႃ၊ ႁဝ်းတေလူဝ်ႇၽၢႆႇႁဵတ်းၵၢၼ်ၼႆၵေႃႈ ႁႂ်ႈလႆႈၽၢႆႇႁဵတ်းၵၢၼ်၊ ႁဝ်းတေလူဝ်ႇၽၢႆႇပိင်ႇၺႃႇၼႆၵေႃႈ ႁႂ်ႈလႆႈၽၢႆႇသွၼ်ပိင်ႇၺႃႇ၊ ႁဝ်းတေလူဝ်ႇၽၢႆႇယူႇလီၵိၼ်ဝၢၼ်ၼႆၵေႃႈ ႁႂ်ႈလႆႈမၢႆၽူင်းယူႇလီၵိၼ်ဝၢၼ်၊ ႁဝ်းတေဢဝ်မၢႆၽူင်းလွတ်ႈၽေးၼႆၵေႃႈ ႁႂ်ႈလွတ်ႈၽေး။ မၼ်းလူဝ်ႇႁႂ်ႈမႅၼ်ႈတၢင်းလူဝ်ႇႁဝ်းၼၼ်ႉၼႃႇ၊ ၼၼ်ႉၼႃႇ တေလႆႈႁၼ်ဢၵျူဝ်း တေလႆႈႁၼ်ၽွၼ်းလီမၼ်းၼႃႇ။ ၵွပ်ႈပိူဝ်ႈဝႃႈ ဢၼ်လုင်းသြႃႇဢွၵ်ႇမႃးလၢတ်ႈ ၵူႈဝၼ်းၵူႈဝၼ်းၼႆႉၵေႃႈ ယွၼ်းသူးတွင်းႁႂ်ႈသူၸဝ်ႈပွင်ႇၸႂ်ၼႃႇ၊ ႁႂ်ႈသူၸဝ်ႈပွင်ႇၸႅင်ႈလႅင်းၸႂ်ၼႃႇ၊ ပွင်ႇၸႂ်လႅင်းၸႂ်ၼႃႇ။ ပေႃးဝႃႈ မိူဝ်ႈႁဝ်းၶႃႈပဵၼ်မုၼ်ၸၢင်း မိူဝ်ႈႁဝ်းပဵၼ်ၸဝ်ႈသၢင်ႇၼႆႉ ႁဝ်းၵႂႃႇသွၼ်လိၵ်ႈပႃႇလိၼႆႉ မုၼ်ၸဝ်ႈလူင်ၶဝ်သွၼ်ဝႃႈ လၢႆးသွၼ်လိၵ်ႈၼႆႉ မီးသီႇမဵဝ်းဢေႃႈၼႃႇ။ ၵႂၢမ်းပႃႇလိၼႆႉ ပိူၼ်ႈဝႃႈ သုၸိပုရိၼႃႇ။ ၵႂၢမ်းပႃႇလိဝႃႈ မီးသီႇမဵဝ်း လၢႆးသွၼ်တိၵ်း လၢႆးသွၼ်ပိင်ႇၺႃႇၼႆႉ။ ၸဝ်ႈသြႃႇၶဝ်ဝႃႈ ပေႃးယိၼ်းၵူႈဝၼ်း ၵူႈဝၼ်းၵေႃႈ တွင်း ပွင်ႇၸႂ် လႅင်းၸႂ် ၼႃႇ ၼႆႉမဵဝ်းၼိုင်ႈ။ ထႅင်ႈမဵဝ်းသမ်ႉ ပေႃးႁၼ်ၵူႈဝၼ်း ၵူႈဝၼ်း ဢၼ်ၼႆႉၵေႃႈ တွင်း ပွင်ႇၸႂ် လႅင်းၸႂ် ၼႃႇ ၼႆႉမဵဝ်းထီႉသွင်။ မဵဝ်းထီႉသၢမ်သမ်ႉ တႅမ်ႈၵူႈဝၼ်း ၵူႈဝၼ်း တႅမ်ႈၵူႈဝၼ်း ၵူႈဝၼ်း တႅမ်ႈၼမ်ၼမ် ဢၼ်ၼႆႉၵေႃႈ ပေႃးႁိုင်မႃးၵေႃႈ ပွင်ႇၸႂ် လႅင်းၸႂ် တွင်းဝႆႉ ၼႃႇ။ ႁၼ်ၵူႈဝၼ်း တႅမ်ႈၵူႈဝၼ်း ထွမ်ႇၵူႈဝၼ်း။ လႄႈ ထႅင်ႈမဵဝ်းသမ်ႉႁႅင်း ထႅင်ႈမဵဝ်းသမ်ႉ မိူၼ်ၸိူင်ႉၼူၵ်ႉၶဵဝ်ၼၼ်ႉၼႃႇ ပိူၼ်ႈႁွင်ႉ သွၼ်ၼူၵ်ႉၶဵဝ် ႁွင်ႉၵူႈဝၼ်း ၼၼ်ႉၵေႃႈ တွင်း ၼႃႇ။ ပိူၼ်ႈဝႃႈ ဝႃႈၵူႈဝၼ်း ၵူႈဝၼ်း ဝႃႈၵူႈဝၼ်း ၵူႈဝၼ်း ဝႃႈၵူႈဝၼ်း ၵူႈဝၼ်း။ မိူဝ်ႈၶဝ်ပဵၼ်ၸဝ်ႈသၢင်ႇၼႆႉ ပိူၼ်ႈဝႃႈ ၵျၢၵ်ႈၼမ်ၼမ် ၼႃႇ ၵျၢၵ်ႈလိၵ်ႈၼႆႉ ၵျၢၵ်ႈၼမ်ၼမ် ပေႃးၵျၢၵ်ႈၼမ်ၼမ်ၼႆ ၵမ်ႈၵွင်တွင်းဢႃႈ ၼႃႇ။ မိူဝ်ႈၶဝ်ၶႃႈၵေႃႈလဵၵ်ႉၼႆႉ ပဵၼ်ၸဝ်ႈသၢင်ႇၼႆႉၼႃႇ သွၼ်လိၵ်ႈၼႆႉ မုၼ်ၸၢင်းၶဝ်ၶိတ်ႇပၼ် ဝၼ်းၼႃႈ ဝၼ်းၼႃႈၼႃႇ ၵျၢၵ်ႈႁႂ်ႈပေႃးလႆႈ ႁႂ်ႈပေႃးတွင်းၼႆႉ လႆႈဝႃႈ ၺၢၼ်ႇပိင်ႇၺႃႇလီၵျႃႉ မိူဝ်ႈၵေႃႈလဵၵ်ႉၼႆႉၼႃႇ ၵျၢၵ်ႈႁႂ်ႈလႆႈ ဝၼ်းၼႃႈ ဝၼ်းၼႃႈ ၵျၢၵ်ႈၶေႉၵၼ်ၼႃႇ ၸဝ်ႈသၢင်ႇဢွၼ်ႇၼႃႇ ၵျၢၵ်ႈၶေႉၵၼ် ၽႂ်လႆႈဢွၼ်တၢင်း ပဵၼ်ၵူၼ်းၵျႃႉၼႃႇ ၽႂ်လႆႈဢွၼ်တၢင်း ပဵၼ်ၵူၼ်းၺၢၼ်ႇၽၢႆၼႆႉ ပေႃးလႆႈမၼ်းၵေႃႈ ၶိုၼ်ႈတီႈမုၼ်ၸၢင်းၶဝ် ပေႃးလႆႈၼႆၵေႃႈ ႁၢမ်ႈၵျေႃႇ ၶႂ်ႈလဵၼ်ႈႁႂ်ႈၵေႃႈလဵၼ်ႈ ၶႂ်ႈလႄႇၵေႃႈလႄႇ ပေႃးလႆႈ ပေႃးဢမ်ႇလႆႈၼႆ ၵျၢၵ်ႈတိၵ်းတိၵ်း ၼႃႇ ပေႃးဢမ်ႇလႆႈ ႁၢမ်ႈပူၺ်ႇၺႃးၶွၼ်ႉၼႃႇ မုၼ်ၸၢင်းၶဝ်ၶွၼ်ႉပေႃႉ ပိူၼ်ႈၶႂ်ႈႁႂ်ႈ ပိူၼ်ႈပေႃႉႁဝ်းၼၼ်ႉ ပိူၼ်ႈႁၵ်ႉႁဝ်းဝႆႉ ပိူၼ်ႈပေႃႉၵူၺ်း ၶႂ်ႈႁႂ်ႈႁဝ်းမေႃလိၵ်ႈ ၶႂ်ႈႁႂ်ႈလႆႈလိၵ်ႈ ႁႂ်ႈႁဝ်းမီးၸီးၵၢၼ်းပၵ်းပိူင် ႁႂ်ႈႁဝ်းမီးၼမ်ႉၵတ်ႉ ႁႂ်ႈႁဝ်းၺၢၼ်ႇၽၢႆ ႁႂ်ႈႁဝ်းၸႂ်ၸပ်းၼႃႈၵၢၼ်ႁဝ်း ႁႂ်ႈႁဝ်းၵျၢၵ်ႈလႆႈလိၵ်ႈႁဝ်းၼႆ ပိူၼ်ႈပေႃႉႁဝ်း။ မၼ်းဢမ်ႇၸႂ်ႈဝႃႈပေႃႉၸဵပ်း မၼ်းပေႃႉလွၵ်ႇဢဝ်ၵူၺ်းၼႃႇ။ သြႃႇလႄႈတပႄးၼၼ်ႉၼႃႇ ပိူၼ်ႈဝႃႈ ပေႃးႁၵ်ႉလုၵ်ႈႁႂ်ႈပေႃႉၼႃႇ ပေႃးၶႂ်ႈဝူဝ်းၼႆ ပေႃးၶႂ်ႈမေႃလေႃႉ လူဝ်ႇလႆႈသွၼ် သူၼ်သၢႆလင်ၼႆ မၼ်းၸႂ်ႈႁႃႉ။ ၵႂၢမ်းပိူၼ်ႈမီးလူး ၵႂၢမ်းၸၢပ်ႈလႅပ်ႈၼႃႇ။ ၵွပ်ႈဝႃႈ ၺၢၼ်ႇပိင်ႇၺႃႇၼႆႉ လူဝ်ႇႁႃၵူႈဝၼ်း လူဝ်ႇထွမ်ႇၵူႈဝၼ်း လူဝ်ႇတူၺ်းၵူႈဝၼ်း လူဝ်ႇတႅမ်ႈၵူႈဝၼ်း လူဝ်ႇဝႃႈၵူႈဝၼ်းၼႃႇ မၼ်းတေလႆႈတွင်းဝႆႉ။ ႁဝ်းၶႃႈဢွၵ်ႇမႃးလၢတ်ႈ ဝၼ်းဢိတ်းဝၼ်းဢိတ်းၼႆၵေႃႈ ႁႂ်ႈပီႈၼွင်ႉႁဝ်းၶဝ် လႆႈၸႂ်ႉမၢႆၽူင်းဢၼ်လီ ယူႇမိူင်းလႂ်ၵေႃႈလႆႈ ၼႂ်းၵမ်ႇၽႃႇၼႆႉၼႃႇ ယူႇမိူင်းလႂ်ၵေႃႈလႆႈ ပေႃးဝႃႈပီႈၼွင်ႉတႆး ယူႇၵူႈမိူင်းၵူႈမိူင်း ႁႃၵိၼ်လဵင်ႉတွင်ႉ မိူင်းလႂ်ၵေႃႈမီးပီႈၼွင်ႉတႆး ပီႈၼွင်ႉၸၢဝ်းၶိူဝ်းၼႂ်းမိူင်းႁဝ်း ႁဝ်းၵေႃႈႁၵ်ႉၵၼ်ပႅင်းၵၼ်ၼႃႇ မီးမဵတ်ႉတႃႇၵၼ် ႁၵ်ႉၵၼ် ယူႇၸွမ်းၸွမ်းၵၼ်လီလီငၢမ်းငၢမ်းၼႆၵေႃႈ ႁၵ်ႉၵၼ်ပႅင်းၵၼ်မႃး ၸဵမ်မိူဝ်ႈပူၼ်ႉမႃး လၢႆမိုၼ်ႇပီ လၢႆႁဵင်ပီ ပူၼ်ႉမႃးယဝ်ႉ ယူႇၸွမ်းၵၼ် ႁႂ်ႈႁၵ်ႉၵၼ် ႁႂ်ႈပႅင်းၵၼ်ၶႃႈၼေႃႈ။ ႁဝ်းၶႃႈဝႃႈ ပေႃးဝႃႈပွင်ႇၵႂၢမ်းတႆးၼႆၼႆႉ ၸႂ်ႉလႆႈၵူႈၵေႃႉ ႁဝ်းၶႃႈၼႆႉ မဵတ်ႉတႃႇပၼ်သူၸဝ်ႈၵူႈၵေႃႉ ႁၵ်ႉသူၸဝ်ႈၵူႈၵေႃႉ ႁႂ်ႈသူၸဝ်ႈၵူႈၵေႃႉ လႆႈၸႂ်ႉမၢႆၽူင်းဢၼ်လီၼႃႇ ႁႂ်ႈၸႂ်ႉမၢႆၽူင်းဢၼ်လွတ်ႈၽေးၼႃႇ။ ၵူၺ်းၵႃႈ ပေႃးဝႃႈတၢင်းလူဝ်ႇမီးၸိူင်ႉၼႆၼႆၵေႃႈ ႁႂ်ႈမႅၼ်ႈၸွမ်းတၢင်းလူဝ်ႇၼၼ်ႉၵေႃႈ ႁႂ်ႈလူဝ်ႇထၢမ်မႃးထႅင်ႈၵမ်းၼႃႇ။ ပေႃးထၢမ်မႃး ႁဝ်းၶႃႈတေလၢတ်ႈၼႄသူၸဝ်ႈၼႃႇ။ ၸႂ်ႉႁႂ်ႈမႅၼ်ႈမဵဝ်းၼၼ်ႉ ၸႂ်ႉႁႂ်ႈမၼ်းမႅၼ်ႈတၢင်းလူဝ်ႇၸွမ်း ၸႂ်ႉႁႂ်ႈမႅၼ်ႈၼႃႈၵၢၼ်ႁဝ်းၸွမ်းၼႃႇ။ ပေႃးဝႃႈ ပေႃးၵူၼ်းၸၢႆးၼႆ ၶႂ်ႈႁႂ်ႈမီးမဵတ်ႉတႃႇ မႄႈယိင်းႁၵ်ႉၼႆၵေႃႈ သမ်ႉမီး၊ ပေႃးပဵၼ်မႄႈယိင်းသမ်ႉ ၶႂ်ႈႁႂ်ႈၵူၼ်းၸၢႆးႁၵ်ႉၼႆၵေႃႈ သမ်ႉမီးၼႃႇ။ မၼ်းမီးဢထိပ်ႉပႄႇမၼ်းၼႃႇ တူဝ်ၼပ်ႉၼႆၵေႃႈၼႃႇ။ ၵူၺ်းၵႃႈ လူဝ်ႇလႆႈလီတင်းမူတ်းၶႃႈၼႃႇ၊ ဢမ်ႇၸႂ်ႈဝႃႈ လီသွင်တူဝ်သၢမ်တူဝ်ၵေႃႈ ဢမ်ႇပႆႇပေႃး။ ၼႂ်း 10 တူဝ်ၼႆႉ လူဝ်ႇလီၵူႈတူဝ်ၶႃႈၼႃႇ၊ လူဝ်ႇလီၵူႈတူဝ်ၶႃႈ။ ႁႂ်ႈမႅၼ်ႈၵၼ် မႅၼ်ႈၵၼ်ၵႂႃႇ ၵူႈတူဝ်ၵူႈတူဝ်ၼႃႇ။ ၸိူင်ႉၼၼ်ၼႃႇ ပိူၼ်ႈၸင်ႇႁွင်ႉဝႃႈ မၢႆၸၢၵ်ႈလၢတ်ႈလီ မၢႆၽူင်းလီၼႃႇ တူဝ်ၼပ်ႉလီၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေမႃးႁေႃးပၼ် ဢၼ်ၵေႃႉထီႉၼိုင်ႈၼႃႇ၊ ထၢမ်မႃးၼႆႉ ၵေႃႉထီႉၼိုင်ႈၵွၼ်ႇ။ ႁဝ်းၶႃႈတေႁေႃးပၼ် တေတူၺ်းပၼ် လီႁႃႉ ဢမ်ႇလီၼႆၼေႃႈ၊ တူၺ်းပၼ်ၵေႃႉထီႉၼိုင်ႈၵွၼ်ႇၶႃႈ။ မႂ်ႇသုင်ၶႃႈ ယွၼ်းဢၶႂၢင်ႉတူၺ်းၵွၼ်ႇၶႃႈၼေႃႈ။ ပေႃးတေဢုပ်ႇတိၵ်းတိၵ်းၵေႃႈ သဵင်ႈၶၢဝ်းယၢမ်းၵႂႃႇတိၵ်းတိၵ်းဢႃႈ။ ၵမ်းမႃးတေ ၶၢဝ်းယၢမ်းတေမူတ်းပႅတ်ႈဢႃႈၼေႃႈ။ လူဝ်ႇၼႅတ်ႈတူၺ်း လူဝ်ႇၼႅတ်ႈႁေႃး လူဝ်ႇၼႅတ်ႈဢၢၼ်ႇၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ။ ၵေႃႉထီႉၼိုင်ႈၶႃႈ ၵေႃႉထီႉၼိုင်ႈ 0990685514 ၼႃႇ။ ဢၼ်ၼႆႉမၼ်းလီၶႃႈ ပေႃးဝႃႈမၼ်းမီး 06 ၼႃႇ 06 ၼႆႉမၼ်းလီၼႃႇ 0990685514 ၼႂ်းၵၢင်မီးသုၼ် လူဝ်ႇပႅတ်ႈၶႃႈ ယႃႇပေၸႂ်ႉၶႃႈၼေႃႈ။ ၵေႃႉထီႉသွင်ၶႃႈ 09659466939 ဢၼ်ၼႆႉလီ လီတႄႉတႄႉၶႃႈ လီတႄႉတႄႉ ၶႅမ်ႉတႄႉတႄႉၶႃႈ။ ၵေႃႉထီႉသၢမ်ၶႃႈ 0814503997 ၼႃႇ။ ဢၼ်ၼႆႉဢမ်ႇလီၶႃႈ ဢမ်ႇလီ။ 8118 ၼႆႉၵေႃႈဢမ်ႇလီ လႄႈၵေႃႈ 0330 ဢၼ်ၼႆႉၵေႃႈဢမ်ႇလီၶႃႈ ဢဝ်ပႅတ်ႈ ယႃႇပေၸႂ်ႉၶႃႈၼေႃႈ။ ၵေႃႉထီႉသီႇ 0969529934 ၼႃႇ ဢၼ်ၼႆႉလီၶႃႈ ၸႂ်ႉလႆႈၶႃႈၼေႃႈ။ ၵေႃႉထီႉသီႇယဝ်ႉ ၵေႃႉထီႉႁႃႈၼေႃႈ ၵေႃႉၼႆႉၼေႃႈ။ ၵေႃႉထီႉႁႃႈၼႆႉတႄႉ ပဵၼ်လိၵ်ႈမၼ်းႁူႉၶႃႈ ဝႃႈပဵၼ်ဢီႈသင်ႁူႉၼႃႇ မၼ်းတူဝ်လဵဝ်မူတ်းဢႃႇ။ ႁဝ်းၶႃႈတူၺ်းမၢႆၽူင်းမၼ်းၸဝ်ႈ 0945998084 ၼႃႇၶႃႈ။ ဢၼ်ၼႆႉတႄႉဢမ်ႇလီၶႃႈၼေႃႈ ဢမ်ႇလီၶႃႈ။ သုၼ်ၼမ်ၼႃႇ သုၼ်ၼမ်ၼႃႇ ပေႃးလီၼႆႉ သုၼ်တူဝ်လႂ်မီးတူဝ်လဵဝ်ၵူၺ်းၶႃႈၼေႃႈ။ လႄႈၵေႃႈ 0897899789 ဢူဝ်ႈ ၶႅမ်ႉၵႄႈၼႆႉ ဢၼ်ၼႆႉ ၸၢႆးၼွင်ႉထုင်ႉၵုၼ်ပွၼ်ၼႆႉ ၶႅမ်ႉၵႄႈ။ မၢႆၽူင်းလီ ဢဝ်ၵဵပ်းဝႆႉလီလီၼႃႇ ၸႂ်ႉၵူႈဝၼ်းၼႃႇ ႁႂ်ႈႁၼ်ဢၵျူဝ်း 0801338839 ဢၼ်ၼႆႉမၼ်းလီၶႃႈ သုၼ်ၼမ်ၼႃႇ သုၼ်ၼမ်ၼမ်လီ 0993911966 ဢၼ်ၼႆႉလီၶႃႈ ဢၼ်ၼႆႉလီတႄႉတႄႉၶႃႈ လီတႄႉတႄႉၶႃႈၼေႃႈ။ မႂ်ႇသုင်ၶႃႈ 0812654555 ဢၼ်ၼႆႉမၼ်းလီၶႃႈ 8118 ဢၼ်ၼႆႉမၼ်းလီ 1221 ၵေႃႈမၼ်းလီၶႃႈၼေႃႈ။ 086970035115 ဢၼ်ၼႆႉမၼ်းလီၶႃႈၼေႃႈ မၼ်းလီၶႃႈ။ 70 ၵေႃႈမၼ်းလီ 03 ၵေႃႈမၼ်းလီၶႃႈ မၼ်းလီၶႃႈ မၼ်းလီၶႃႈ။ 0932654296 ၼႃႇ ဢၼ်ၼႆႉတႄႉလီၶႃႈ လီၶႃႈ ၸႂ်ႉလႆႈ။ 0947710117 ၼႃႇ ဢၼ်ၼႆႉမၼ်းလီၶႃႈ ဢမ်ႇလီ ပေႃးဝႃႈမၼ်းမီး 10 01 ၼႆႉမၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 0626263483 ၼႃႇ ၵေႃႈ တေႃႇတေႉ တေႃႇတေႉ ၸႂ်ႉလႆႈၼႃႇ။ 0615479661 ဢၼ်ၼႆႉလီၶႃႈ လီၶႃႈၼႃႇ။ 0993468399 ၼႃႇ ဢၼ်ၼႆႉၵေႃႈလီၶႃႈၼႃႇ။ 092 ဢမ်ႇၸႂ်ႈၶႃႈ ၵၼ်ႇတေႃးၶႃႈ 0942625198 ၼႃႇ လႆႈၶႃႈ ၸႂ်ႉလႆႈလီ။ 0945998084 ဢၼ်ၼႆႉမၼ်းလီ သုၼ်ၼမ်ၼႃႇၼေႃႈ။ ႁူၵ်းတူဝ် ႁူၵ်းတူဝ် ဢၼ်ၼႆႉသမ်ႉ 7 8 ဢၼ်ၼႆႉႁၢႆပႅတ်ႈဢႃႇၼႃႇ မၢႆၽူင်းႁၢႆပႅတ်ႈၶႃႈ။ မၢႆၽူင်းမီးၵႃႈႁိုဝ်ၵေႃႈလႆႈ 78521344 ဢၼ်ၼႆႉဢမ်ႇလီ ဢမ်ႇလီၶႃႈ။ 2112 ၵေႃႈဢမ်ႇလီ 1331 ၵေႃႈဢမ်ႇလီၶႃႈ ဢမ်ႇလီ။ မၢႆၽူင်းမီး ႁူၵ်းတူဝ် ၸဵတ်းတူဝ် ပႅတ်ႇတူဝ် မၢႆၽူင်းမိူင်းၶႄႇၼေႃႈ။ 0946279794 ၼႃႇ ဢၼ်ၼႆႉဢမ်ႇလီၶႃႈ ဢမ်ႇလီ။ 2772 ၼႆႉ ၽၢၼ်ငိုၼ်းၼႃႇ မၼ်းဢမ်ႇလီ မၼ်းဢမ်ႇမီးငိုၼ်းၶႃႈ။ ၵူၼ်းဢၼ်မီး 789 ၼႆႉလီၶႃႈ 9789 ဢၼ်ၼႆႉလီၶႃႈ လီတႄႉတႄႉၶႃႈ ဢၼ်ၼႆႉလီဢႃႇၼေႃႈ လီတႄႉၶႃႈ။ ဢၼ်ၼႆႉတူၺ်းမႃးၵႄႈ 08437731912 ဝႃႈ ဢၼ်ၼႆႉဢမ်ႇလီၶႃႈ။ 37 ၵေႃႈဢမ်ႇလီ 73 ၵေႃႈဢမ်ႇလီ 31 ၵေႃႈဢမ်ႇလီ 12 ၵေႃႈဢမ်ႇလီ ဢမ်ႇလႆႈႁၼ်ၵၼ်ထိုင်ၼၢၼ်းၶႃႈၼေႃႈ။ ဢေႃႈၶႃႈ ၸူမ်းၶႃႈၼႃႇ ၸူမ်းၶႃႈ ၶွပ်ႈၸႂ် ၶွပ်ႈၸႂ် ၶွပ်ႈၸႂ်တီႈလႆႈႁၼ်ၵၼ်ၶႃႈ တီႈလႆႈတၵ်ႉၵၼ်ၶႃႈ ၶွပ်ႈၸႂ်ၶႃႈ ၸူမ်းၶႃႈၼေႃႈ။ 0979479969 ဢၼ်ၼႆႉႁႃႉ ၶႅမ်ႉဢဝ်ၶႃႈ မီးငိုၼ်းဢဝ်ၶႃႈၼႆၼႃႇ။ သၢဝ်တႆးဝဵင်းၶူဝ်ၶမ်း 0965479661 ၼႃႇ ၶႅမ်ႉဢဝ်ၶႃႈ။ 06262094448 ၼႆႉ ဢၼ်ၼႆႉမၼ်းလီၶႃႈ မၼ်းလီ သုၼ်ၼမ်ၼႃႇ။ 0635413399 ၼႃႇ ဢၼ်ၼႆႉၵေႃႈမၼ်းလီၶႃႈ မၼ်းလီၶႃႈ။ 0990685514 06 မၼ်းလီၶႃႈ မၼ်းလီ။ 0620469749 20 ၵေႃႈဢမ်ႇလီ 02 ၵေႃႈဢမ်ႇလီ 04 ၵေႃႈဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ 0834368128 ၼႃႇ။ ဢၼ်ၼႆႉဢမ်ႇလီၶႃႈ ပေႃးဝႃႈမီး 1881 ဢမ်ႇလီၶႃႈ။ 0853314637 ၼႃႇ 3773 ၼႆႉ ဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ မီးၽေးၼမ်ၼႃႇ။ 3773 ၼႆႉ မီးၽေးၼမ်ၼႃႇ ၼႃႇ ၽေးၼမ်ၼႃႇ။ 099 09899861569 ဢၼ်ၼႆႉလီၶႃႈ။ 0987788534 ၼႃႇ လႆႈၶႃႈ။ 0836570315 ဢၼ်ၼႆႉဢမ်ႇလီၶႃႈ။ 7007 ၵေႃႈဢမ်ႇလီ 0330 ၵေႃႈဢမ်ႇလီၶႃႈၼႃႇ။ 0843731912 ၼႃႇ ဢမ်ႇလီၶႃႈ ဢမ်ႇလီၶႃႈ။ 0843731912 ၼႃႇ ဢမ်ႇလီၶႃႈ ဢမ်ႇလီ။ 3773 ၼႆႉ ၺႃးၵႃးၽႃႇ လူတ်ႉၽႃႇၼႃႇ ၺႃးၽေးၼမ်ၼႃႇ။ 1221 ၼႆႉ ပဵၼ်ႁၵ်ႉၼႃႇ တၢင်းႁၵ်ႉဢမ်ႇလီၼႃႇ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉလႃးလႃး။ 09775264756 ၼႃႇ။ ႁႃမႂ်ႇၶႃႈၼေႃႈ လူဝ်ႇႁႃမႂ်ႇၶႃႈ ႁၼ်ၶႅမ်ႉၶႅမ်ႉၶႃႈၼေႃႈ ႁၼ်ၶႅမ်ႉၶႅမ်ႉၶႃႈ။ 0635078442 ဢၼ်ၼႆႉၵေႃႈႁႃမႂ်ႇ 07 ၼႆႉမၼ်းလီၶႃႈ။ 0948601436 ဢၼ်ၼႆႉၵေႃႈႁႃမႂ်ႇၶႃႈၼေႃႈ မၼ်းလီၶႃႈ။ 0994022096 ဢၼ်ၼႆႉၵေႃႈႁႃမႂ်ႇၼႃႇ သုၼ်ၼမ်ၼႃႇ သုၼ်မီးသၢမ်တူဝ်ၵၼ်ၼႃႇ။ 09421240923 ၼႃႇ။ မၢႆယေးငိုၼ်းၼႆႉတႄႉ မၼ်းလီယူႇၶႃႈ မၼ်းလီယူႇၶႃႈ။ ဢၼ်ၼႆႉ လႆႈၸိူင်ႉႁိုဝ်ၵေႃႈလႆႈ မၼ်းမီးပၼ်ႁႃ မၼ်းမီးပၼ်ႁႃၶႃႈ။ မၼ်းၸႂ်ႉႁိုဝ်ၵေႃႈလႆႈၶႃႈ ၸိူင်ႉၼႆတႄႉ မၼ်းမီးပၼ်ႁႃသင်ၶႃႈၼေႃႈ။ မၼ်းၸိုဝ်ႈပျႃႉသၼႃႇသင် မၼ်းမီးပၼ်ႁႃသင်ၶႃႈၼႃႇ။ ပျႃႉသၼႃႇမသျိပု ဢၼ်ဝႃႈ ၸဝ်ႈပေႃႈသိၼ်ထမ်းဝႃႈၼၼ်ႉၼႃႇ ပဵၼ်ၼင်ႇၸိူင်ႉၼႆတႄႉ မၼ်းလီယူႇ။ ပေႃးသူၶႂ်ႈလႆႈဢၼ်မီး ႁူၵ်းတူဝ် သီႇတူဝ်ၼၼ်ႉၼႃႇ တၵ်ႉမႃးၼႂ်းလၢႆးလုင်းသြႃႇ လုင်းသြႃႇတေသူင်ႇပၼ်သူ။ ဢၼ်ၼၼ်ႉၼႆႉ ပိူၼ်ႈလၢတ်ႈၽႂ်ၼႃႇ။ ၵူၺ်းၵႃႈ လုင်းသြႃႇတေသူင်ႇပၼ်သူ ၼမ်ၼမ်ၵမ်းလဵဝ် ပဵၼ်ပၢၵ်ႇပဵၼ်ႁဵင် သူင်ႇပၼ်လၢႆလၢႆၵူၺ်း။ ပေႃးၽႂ်ၶႂ်ႈလႆႈမၢႆယေးငိုၼ်းၼၼ်ႉ ၵူၺ်းၵႃႈ ယႃႇပေလၢတ်ႈၽႂ်ၼႃႇ။ သူတွင်းဝႆႉၵေႃႉလဵဝ် သူႁူႉၵေႃႉလဵဝ် ယႃႇပေၵႂႃႇတႅမ်ႈၼႄပိူၼ်ႈ ယႃႇပေလၢတ်ႈၼႄပိူၼ်ႈၼႃႇ။ ၼၼ်ႉၼႃႇ တႅမ်ႈမႃးၼႂ်းလၢႆးလုင်းသြႃႇ။ ပေႃးဝႃႈ တိတ်းတေႃႇလုင်းသြႃႇလႆႈၼႆၵေႃႈ ႁဝ်းၶႃႈၶႂ်ႈလႆႈမၢႆယေးငိုၼ်း လုင်းသြႃႇ ဝႃႈၼႆၵေႃႈ လုင်းသြႃႇတေသူင်ႇပၼ်သူ။ သူၵေႃႈလိူၵ်ႈဢဝ်ၵေႃႉလဵဝ် သူင်ႇပၼ်ပဵၼ်လၢႆပၢၵ်ႇၵမ်းလဵဝ်ၼႃႇ။ လိူၵ်ႈဢဝ်ဢၼ်ၼႃႇ ယႃႇပေလၢတ်ႈၽႂ် ယႃႇပေလၢတ်ႈၼႄပိူၼ်ႈ။ မိူဝ်ႈၵွၼ်ႇၼႆႉမီးသီႇတူဝ် တေႃႈလဵဝ်ၼႆႉမီးႁူၵ်းတူဝ်ၼႃႇ။ ၼၼ်ႉၼႃႇ ဢၼ်ၼၼ်ႉတေသူင်ႇပၼ် ဢၼ်ၼၼ်ႉဢယေးယႂ်ႇ။ တႄႇဢၼ်ၼမ်ႇပၢတ်ႈၸႃႇဢုၵ်ႉၼႆႉတႄႉ ဢယေးယႂ်ႇၼႃႇ။ ၼမ်ႇပၢတ်ႈၸႃႇဢုၵ်ႉၼႆႉ မီးပၼ်ႁႃသင်ၼႃႇ။ ၼမ်ႇပၢတ်ႈၸႃႇဢုၵ်ႉၼႆႉ ၶႂ်ႈမီးသင်မီး ၶႂ်ႈပဵၼ်တူဝ်သင်ၵေႃႈပဵၼ်ဢႃႈၼၼ်ႉ မၼ်းလႆႈတိူဝ်ႉလူး ၼမ်ႇပၢတ်ႈၸႃႇဢုၵ်ႉၼႆႉ မၼ်းလူဝ်ႇတိူဝ်ႉလူးၼႃႇ။ ဢၼ်ႁဝ်းဢဝ်ၼိဝ်ႉမိုဝ်းႁဝ်းၵႂႃႇၸိမ်ႉႁႃႉ ၸိမ်ႉႁႃႉၼၼ်ႉၼႃႇ ဢၼ်ဢဝ်ၼိဝ်ႉမိုဝ်းႁဝ်းၵႂႃႇႁဵတ်းၼႆ ႁဵတ်းၼႆ ႁဵတ်းၼႆၼၼ်ႉၼႃႇ ဢၼ်ၼၼ်ႉၼႃႇ ပိူၼ်ႈတူၺ်း မီးသီႇတူဝ် မိူဝ်ႈၵူႈပွၵ်ႈ တေႃႈလဵဝ်မီးႁူၵ်းတူဝ် ဢၼ်ၼၼ်ႉၼႃႇ တၵ်ႉမႃးၼႂ်းလၢႆးလုင်းသြႃႇ လုင်းသြႃႇတေပၼ်သူလၢႆလၢႆၵူၺ်း။ ဢၼ်ၼၼ်ႉတႄႉ ပိူၼ်ႈယႃႇပေလၢတ်ႈၽႂ်ၼႃႇ ယႃႇပေလၢတ်ႈၽႂ် ယႃႇပေပၼ်ပိူၼ်ႈႁူႉ ယႃႇပေပၼ်ပိူၼ်ႈႁၼ်ၼႃႇ။ ပေႃးပိူၼ်ႈႁၼ်ၼႆ ပိူၼ်ႈဢဝ်ငိုၼ်းသူမူတ်းဢႃႈ။ ပေႃးပိူၼ်ႈႁူႉ ပိူၼ်ႈဢဝ်ငိုၼ်းသူမူတ်းဢႃႈၼၼ်ႉ။ ဢၼ်သီႇတူဝ် ဢၼ်ႁူၵ်းတူဝ်ၼၼ်ႉ ယႃႇပေလၢတ်ႈၽႂ်လႃးလႃး ယႃႇပေလၢတ်ႈၼႄပိူၼ်ႈၼႃႇ ၼႃႇ။ ဢၼ်ၼၼ်ႉၼႃႇ ယွၼ်းမႃးလုင်းသြႃႇ လုင်းသြႃႇတေပၼ်။ ၵူၺ်းၵႃႈ လုင်းသြႃႇၵေႃႈ ဢမ်ႇပၼ်တူဝ်လဵဝ်ၼႃႇ ပၼ်ပဵၼ်ပၢၵ်ႇဢႃႈ ပၼ်ပဵၼ်လၢႆပၢၵ်ႇၸွမ်းၵၼ်ဢႃႈ။ သူၵေႃႈ မိူဝ်းလိူၵ်ႈဢဝ်ဢၼ်မၼ်းၶႅမ်ႉၵူႈဢၼ်ၼိုင်ႈ မၼ်းမီးပဵၼ်ႁဵင်ၵေႃႈမီးၼႃႇ။ တေသူင်ႇပၼ်ၼႂ်းလၢႆး တႅမ်ႈမၢႆၽူင်းလုင်းသြႃႇလႄႈ ပေႃးတႅမ်ႈမၢႆၽူင်းလုင်းသြႃႇၶိုၼ်ႈၼႃႇ ၼႆၵေႃႈ တႅမ်ႈၸိုဝ်ႈလုင်းသြႃႇၼႃႇ။ ၵေႃႈ ၶႂ်ႈလႆႈမၢႆယေးငိုၼ်းၶႃႈ လုင်းသြႃႇၼႆၼႃႇ လုင်းသြႃႇတေသူင်ႇပၼ်သူ လိူၵ်ႈဢဝ် သီႇတူဝ်ၵေႃႈမီး ႁူၵ်းတူဝ်ၵေႃႈမီး ၼမ်ၼႃႇ။ ဢၼ်ၼၼ်ႉၼႆႉ ပဵၼ်တႃႇတူၺ်းၵေႃႉလဵဝ် တႃႇႁူႉၵေႃႉလဵဝ်ၼႃႇ တႃႇတွင်းဝႆႉၵေႃႉလဵဝ်ၼႃႇ ၼႃႇ ႁႂ်ႈတွင်းၵေႃႉလဵဝ်ၼႃႇ။ ဢၼ်ၼၼ်ႉတႄႉ ၵဵပ်းပဵၼ်သုၼ်ႇတူဝ် ဢၼ်တီႈဝႃႈ ဢၼ် ၶႂၢမ်းလပ်ႉ ၶႂၢမ်းလပ်ႉသုၼ်ႇတူဝ်သူၼၼ်ႉ ၵေႃႈမီးၵူႈၵေႃႉၼႃႇ မီးၶွင်ၽႂ်ၶွင်မၼ်းၼႃႇ ပိူၼ်ႈလၢတ်ႈၽႂ်ၼႃႇ ၼႃႇ။ ဢၼ်ၼႆႉတႄႉ ဢၼ်တီႈသူၸဝ်ႈထၢမ်မႃးတႄႉ 0111206953 ဢၼ်ၼႆႉ မၼ်းပဵၼ်သင် ၶႂ်ႈလႆႈသင်ၵေႃႈလႆႈ ၶႂ်ႈမႃးသင်ၵေႃႈမႃး ၶႂ်ႈမီးသင်ၵေႃႈမီး ဢၼ်ၼႆႉၼႆႉ ပေႃးဝႃႈႁဝ်းဢမ်ႇလႆႈတဵၵ်း ႁဝ်းဢမ်ႇလႆႈတဵၵ်းၶႃႈၼႆၼေႃႈ။ ဢၼ်ႁဝ်းလူဝ်ႇတဵၵ်းၶဝ်ႈတဵၵ်းဢွၵ်ႇ တဵၵ်းၶဝ်ႈတဵၵ်းဢွၵ်ႇၼၼ်ႉ ပဵၼ်ၼမ်ႇပၢတ်ႈသီႇတူဝ် ၼမ်ႇပၢတ်ႈႁူၵ်းတူဝ်ၼၼ်ႉၼႃႇ။ ဢၼ်ႁဝ်းဢဝ်ၶႅပ်းလဵၵ်ႉလဵၵ်ႉသေၶဝ်ႈၵႂႃႇႁေၵေႃႈ တဵၵ်း တဵၵ်း တဵၵ်းၵၼ်ၼၼ်ႉၼႃႇ တဵၵ်းတူဝ်ၼပ်ႉၼၼ်ႉၼႃႇ ၼၼ်ႉၼႃႇ ပိူၼ်ႈတူၺ်း ပိူၼ်ႈလိူၵ်ႈဢဝ်ၼႃႇ။ တွင်းၵႂႃႇယွၼ်းမႃးၼႃႇ ယွၼ်းမႃးၼႂ်းလၢႆးၼႃႇ ပေႃးတၵ်ႉမႃးၼႂ်းလၢႆး ပေႃးသြႃႇတေသူင်ႇပၼ်သူၸဝ်ႈၼႃႇ။ ထၢမ်မႃးၼႂ်းလၢႆးၼႃႇ ဢၼ်ၼၼ်ႉ မၢႆယေးငိုၼ်းၼႆႉ ထၢမ်ၼႂ်းလၢႆး တီႈၼႆႈၼႆႉ ထၢမ်မၢႆၽူင်းၼႃႇ တီႈဢၼ်ႁဝ်းလၢတ်ႈတေႃႇၵၼ် တၢင်းၵမ်ႇၽႃႇၼႃႇ တၢင်းၵမ်ႇၽႃႇ ပီႈၼွင်ႉတၢင်းၵမ်ႇၽႃႇ မိူင်းၵူႈမိူင်းမိူင်းဢႃႉ မႂ်ႇသုင်မိူင်းတႆး မႂ်ႇသုင်မိူင်းထႆး မႂ်ႇသုင်မိူင်းၶႄႇၼႃႇ ၼႆႉ ပီႈၼွင်ႉတႆးယူႇၸွတ်ႇၵမ်ႇၽႃႇ ၶဝ်ၵေႃႈထွမ်ႇၸွမ်းႁဝ်းၼႃႇ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ 09421240923 ၼႃႇ ဢၼ်ၼႆႉမၼ်းလီၶႃႈ 2112 ပိူၼ်ႈႁၵ်ႉ 4004 ဢၼ်ၼႆႉၵေႃႈလီၼႃႇ ႁႃမႂ်ႇၶႃႈၼေႃႈ။ 06196229753 ၼႃႇ ဢၼ်ၼႆႉၸႂ်ႉလႆႈၶႃႈ ၸႂ်ႉလႆႈၵေႃႈလႆႈၼႃႇ ၸႂ်ႉလႆႈၶႃႈ။ 097696268333 ၼႆႉၼႃႇ ပေႃးမီး 33 ၼႆႉ 833 ၼႆႉ ၵႆႉဢွၵ်ႇႁႅင်းၼႃႇ ပဵၼ်ၵူၼ်းၵႆႉလဵၼ်ႈႁႅင်း ပေႃးပဵၼ်ၵူၼ်းၸၢႆးဢွၼ်ႇၵေႃႈ ပိတ်ႉပူဝ်ႇလုင်းၼႃႇ ပိတ်ႉပူဝ်ႇလုင်းႁႃႉ ပိတ်ႉလဵၼ်ႈၶူၼ်ၵႆႇႁႃႉ ၸိူင်ႉၼႆၼႃႇ ၶႅမ်ႉၼႃႇ။ ၵူၺ်းၵႃႈ ပေႃးထၢမ်ဝႃႈ ၸွင်ႇငိုၼ်းၼမ်ၼႆတႄႉ ငိုၼ်းတႄႉ မၼ်းဢမ်ႇမီးၼႃႇ။ ဢၼ်ၼႆႉၼႆႉ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ ပေႃးဝႃႈမီး 76 ၼႃႇ 7667 ၼႆႉ ပိူၼ်ႈၸႂ်ႉၼႃႇ ယႃႇပေၸႂ်ႉလႃးလႃး။ 09769626833 ၼႃႇ ဢဝ်ပႅတ်ႈႁႂ်ႈ မၼ်းမီး 76 ၼႃႇ 7667 ၼႆႉ ႁၢမ်ႈၸႂ်ႉၼႃႇ။ ပိူၼ်ႈဝႃႈ မူၺ်ႉလူင် 6776 ၼႆႉၼႃႇ ယႃႇပေၸႂ်ႉလႃးလႃး။ 0823295003 ဢၼ်ၼႆႉၵေႃႈ ဢမ်ႇလီၶႃႈ ယႃႇပေၸႂ်ႉၼေႃႈ။ ႁႃမႂ်ႇၶႃႈ ႁႃမႂ်ႇ ဢၼ်ၶႅမ်ႉၶႅမ်ႉမၼ်းၼႃႇၼေႃႈ။ 09260150385 ဢၼ်ၼႆႉၵေႃႈ လူဝ်ႇလႆႈႁႃမႂ်ႇၶႃႈ မၼ်းၶႅမ်ႉၶႃႈ ဢၼ်ၼႆႉတႄႉ မၼ်းၶႅမ်ႉ မၼ်းမီးငိုၼ်းၶႃႈ ႁႃဢၼ်ၶႅမ်ႉၶႅမ်ႉၸႂ်ႉ ႁႃဢၼ်မီးငိုၼ်းမၼ်းၸႂ်ႉၶႃႈၼေႃႈ။ ၵမ်းၼႆႉထႅင်ႈၵေႃႉၶႃႈ 0992378256 ၼႃႇ ဢၼ်ၼႆႉ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ မၼ်းမီး 37 ၶႃႈ 3773 ၼႆႉ ပိူၼ်ႈၸႂ်ႉၶႃႈၼႃႇ ဢဝ်ပႅတ်ႈႁႂ်ႈ။ 08643293553 ၼႃႇ ၸႂ်ႈလႄႈၶႃႈ ၸႂ်ႈလႄႈၶႃႈ ၵေႃႉၼႆႉတႄႉ ၵူၺ်းၵႃႈ ၸွင်ႇမၼ်းမီးငိုၼ်းၼႆၵေႃႈ မၼ်းပႆႇၶႅမ်ႉၶႃႈ ပေႃးပဵၼ်လွၼ်ႉၼႆႉ မၼ်းၶႅမ်ႉ။ ၼွင်ႉပႅင်ႉႁွမ် လၵ်းလဵဝ် မၢႆၽူင်းၶႅမ်ႉၼႃႇ မၼ်းၶႅင်ၶႅင် မိူၼ်ႁဝ်းၵိၼ် မိူၼ်ႁဝ်းၵိၼ်ဢၼ်ၽၵ်းႁႅင်ႈႁႅင်ႈၼႆႉ မၼ်းမီးၼမ်ႉၼႃႇ ၽၵ်းႁႅင်ႈႁႅင်ႈ မၼ်းမီးၼမ်ႉ ပဵၼ်ၶႅင်ၶႅင်ဝႆႉ။ ၵေႃႈဝႃႈ 4334 ၼႆႉၵေႃႈၶႅင်၊ 3553 ၼႆႉၵေႃႈၶႅင်ၼႃႇ။ ပေႃးပဵၼ်မႄႈယိင်းဢွၼ်ႇတႄႉ မၼ်းလူဝ်ႇႁႃမႂ်ႇၶႃႈ၊ ႁႃတီႈမီးမဵတ်ႉတႃႇ လႄႈၵေႃႈမီးပိၺ်ႇၺႃႇ ႁဵတ်းၼႆၶႃႈၼေႃႈ။ တူၺ်းႁၢင်ႈမိူၼ်လုၵ်ႈဢွၼ်ႇဝႆႉၼႃႇ၊ ႁဝ်းၵေႃႈဢမ်ႇႁူႉဝႃႈပဵၼ်ၽႂ်ၸႂ်ႉၼေႃႈ၊ ဢမ်ႇႁူႉဝႃႈပဵၼ်ၽႂ်ၸႂ်ႉ။ ပေႃးပဵၼ်လုၵ်ႈတႄႉ မၼ်းလီႁၵ်ႉၶႃႈၼႃႇ။ တႄႇဝႃႈပဵၼ်ၵူၼ်းပၢၼ်ၵၢင် ဢသၢၵ်ႈ 40 50 60 ၸိူဝ်းၼႆႉၵေႃႈ ၸႂ်ႉလႆႈၶႃႈ။ ပေႃးဝႃႈၵူၼ်းမီးတၢင်းႁူႉ မီးသိၼ်မီးထမ်းဢဝ်ၶႃႈၼေႃႈ။ တူၺ်းထႅင်ႈၵေႃႉတေႃႇၵႂႃႇတၢင်းၼႃႈၶႃႈ။ 063-549-9578 ၼႃႇ။ ဢၼ်ၼႆႉ ၸႂ်ႈလႄႈၶႃႈၼေႃႈ၊ ၸႂ်ႈလႄႈၶႃႈ။ 094-458-3552 ၼႃႇ။ ပေႃးၶႂ်ႈၸဵဝ်းၶႂ်ႈၵၢၼ်း ပေႃးၶႂ်ႈၼၢၼ်းၶႂ်ႈလႅၼ်ႈ ႁႃဢၼ်မႂ်ႇထႅင်ႈဢၼ်ၶႃႈ။ ဢၼ်ၼႆႉၼႆႉ မၼ်းဢမ်ႇမီးငိုၼ်းၶႃႈ။ ပေႃးသူၸဝ်ႈၸႂ်ႉၸိူဝ်းၼႆႉတႄႉ မၼ်းဢမ်ႇမီးငိုၼ်း။ ႁႃထႅင်ႈဢၼ် ဢၼ်မီးငိုၼ်းၼမ်ၼမ်ၶႃႈၼေႃႈ။ ႁႂ်ႈသူၸဝ်ႈမီးငိုၼ်းၼမ်ၼမ်၊ ႁႂ်ႈပဵၼ်ၵူၼ်းမီး ႁႂ်ႈပေႃးပဵၼ်ၵူၼ်းၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼၼ်ႉၼႃႇၼေႃႈ။ ၵူၼ်းႁႃငိုၼ်းၼႆႉ ႁႂ်ႈပဵၼ်ၵူၼ်းမၢၵ်ႈၵူၼ်းမီး လူဝ်ႇလႆႈႁႃမႂ်ႇထႅင်ႈၶႃႈ၊ ႁႃထႅင်ႈဢၼ်ၶႃႈၼေႃႈ။ ဢၼ်တူဝ်မီးငိုၼ်း မၼ်းတူဝ်ၶႅမ်ႉၶႅမ်ႉၶႃႈၼေႃႈ။ 092-765-772 ၼႃႇ။ ဢၼ်ၼႆႉမၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ။ ပိူၼ်ႈၸႂ်ႉၵမ်းလဵဝ် 7227 ၼႆႉမၼ်းမီးငိုၼ်း၊ 7667 ဢၼ်ၼႆႉမူၺ်ႉလူင်ၼႃႇ၊ 7227 မၼ်းမီးငိုၼ်း၊ 72 မီးသွင်တီႈ မၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ ယႃႇပေသႂ်ႇလၢႆၼႃႇ ၵဵပ်းပႅတ်ႈႁႂ်ႈ ထိမ်ပႅတ်ႈႁႂ်ႈ။ သူၸဝ်ႈၵေႃႈႁႃဢၼ်ၶႅမ်ႉၶႅမ်ႉၸႂ်ႉၼႃႇ။ ပေႃးတေၸႂ်ႉၵေႃႈ ၸႂ်ႉဢၼ်လီလီ ၸႂ်ႉဢၼ်ၶႅမ်ႉၶႅမ်ႉ၊ ပေႃးၸႂ်ႉၵေႃႈ ၸႂ်ႉဢၼ်လီ၊ ပေႃးၵိၼ်ၵေႃႈ ၵိၼ်ဢၼ်လီ၊ ပေႃးႁဵတ်းၵေႃႈ ႁဵတ်းလွင်ႈလီၼႃႇ။ ပဵၼ်ႁဵတ်းၸိူင်ႉၼၼ်ၼႃႇ။ ႁဝ်းၵိူတ်ႇပဵၼ်ၵူၼ်းမႃးၼႆႉ ႁဝ်းလူဝ်ႇမီးသတိပိင်ႇၺႃႇ၊ လူဝ်ႇလႆႈမီးသတိဝီႇရိယၼႃႇ။ ၼင်ႈသမႃႇထိ ဝူၼ်ႉတူၺ်း ၸဵၼ်းၸႃးတူၺ်း ထတ်းသၢင်တူၺ်းတူဝ်ၵဝ်ႇၼႃႇ။ ၼင်ႇႁိုဝ်တေပဵၼ်ၵူၼ်းမၢၵ်ႈၵူၼ်းမီး၊ ၼင်ႇႁိုဝ်တေပဵၼ်ၵူၼ်းၵႅၼ်ႇၶႅင်မၼ်ႈၵိုမ်းၼၼ်ႉ မီးငိုၼ်းမီးၶမ်းၼမ်ၼၼ်ႉၼႃႇ။ ႁဵတ်းၸိူင်ႉႁိုဝ်ႁႂ်ႈၵျႃႉဢေႈၼႆ ႁဝ်းၼင်ႈသမႃႇထိတူၺ်းၼႂ်းတူဝ်ႁဝ်းလႃႈၼႃႇ။ ဢၼ်လုၵ်ႈသြႃႇဢွၵ်ႇမႃးလၢတ်ႈၼႆႉၵေႃႈ လၢတ်ႈႁႂ်ႈသူၸဝ်ႈပဵၼ်သထေးၼၼ်ႉၼႃႇ။ ၵမ်းသိုဝ်ႈ လၢတ်ႈႁႂ်ႈသူၸဝ်ႈၵူႈၵေႃႉၼႃႇ၊ ပဵၼ်ၸၢဝ်းၶိူဝ်းႁင်ၵေႃႈလႆႈ ႁဝ်းမဵတ်ႉတႃႇၽဵင်ႇပဵင်းႁဝ်းၼႆႉၼႃႇ။ ပဵၼ်ၸၢဝ်းၶိူဝ်းႁင်ၵေႃႈလႆႈ ပဵၼ်ၽႂ်ၵေႃႈလႆႈၼႃႇ၊ ႁႂ်ႈသူၸဝ်ႈပဵၼ်သထေး ႁႂ်ႈသူၸဝ်ႈမီးငိုၼ်းမီးၶမ်းၼၼ်ႉၼႃႇ ဢွၵ်ႇမႃးတူၺ်းပၼ်သူၸဝ်ႈၼႆႉၼႃႇ။ ပေႃးလုင်းသြႃႇဝႃႈမၼ်းလီၼႆ ယႃႇပေၸႂ်ႉၼႃႇ။ တၢင်းၵိၼ်ၵေႃႈ ပေႃးဢမ်ႇလီၼႆ သူယႃႇပေၵိၼ်။ ပေႃးၵိၼ်ၼႆ ပဵၼ်တွင်ႉၵႅၼ်ႇ ပဵၼ်ယေႃးၵႃႇ ပဵၼ်တွင်ႉႁႄႈ တွင်ႉၼွင် တွင်ႉလူႉ ဢမ်ႇၸႂ်ႈ။ တၢင်းႁဵတ်းၵေႃႈ ပေႃးႁဵတ်းဢမ်ႇလီၵေႃႈ ပိူၼ်ႈၵေႃႈၺွပ်း ပိူၼ်ႈၵေႃႈတီႉ ပိူၼ်ႈၵေႃႈမတ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် လွင်ႈၵိၼ်ၵေႃႈ လိူၵ်ႈၵိၼ်ဢၼ်လီမၼ်း၊ ဢၼ်ႁဝ်းမႃးၸႂ်ႉတိုဝ်းၼႆၵေႃႈ ၸႂ်ႉတိုဝ်းဢၼ်လီမၼ်းၼႃႇ။ ၼုင်ႈၵေႃႈၼုင်ႈဢၼ်လီ၊ ၸႂ်ႉၵေႃႈၸႂ်ႉဢၼ်လီ၊ ႁဵတ်းၵေႃႈႁဵတ်းဢၼ်လီၼႃႇ။ လၢတ်ႈလီ ႁဵတ်းလီ ဝူၼ်ႉလီၼေႃႈ။ မၢႆၽူင်းၼႆႉၵေႃႈ မၢႆၸၢၵ်ႈလၢတ်ႈၼႆႉၵေႃႈ လိူၵ်ႈၸႂ်ႉဢၼ်လီမၼ်းၶႃႈ။ ပေႃးဢမ်ႇလီၼႆ ယႃႇပေၸႂ်ႉၼႃႇ။ မိူၼ်တင်းမီးၸူၼ်ယူႇၼႂ်းထူင်ဢႃႈ၊ ပေႃးႁဝ်းၸႂ်ႉမၢႆၽူင်းဢမ်ႇလီၼႆ ၵမ်းမဵဝ်း ၵမ်းမဵဝ်း ဢမ်ႇတၼ်းပဵၼ်ၵေႃႈပဵၼ်၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းၺႃးၽေးၵေႃႈၺႃးၽေး၊ ႁဵတ်းသင်ၵေႃႈဢမ်ႇလႆႈငိုၼ်း၊ ႁဵတ်းသင်ၵေႃႈဢမ်ႇတေႃႇဢမ်ႇမၢၼ်ႇၼႆ တုၵ်ႉၶၶၢၼ်ၸႂ်ၶၢဝ်းယၢဝ်းၼႃႇ။ ၼင်ႇႁိုဝ်တေမၢၵ်ႈမီးဝႆးဝႆး၊ ၼင်ႇႁိုဝ်တေလွတ်ႈၽေး၊ ၼင်ႇႁိုဝ်တေမီးၺၢၼ်ႇပိင်ႇၺႃႇ၊ ၼင်ႇႁိုဝ်တေမီးဢမ်းၼၢတ်ႈ တေမီးပႃႇရမီႇၶိုၼ်ႈမႃးၼၼ်ႉ ႁဝ်းလူဝ်ႇလႆႈႁၵ်ႉတူဝ် ႁၵ်ႉၸႂ်ႁဝ်း ႁၵ်ႉၽဝႁဝ်း ႁၵ်ႉၸၢတ်ႈပၢၼ်ႁဝ်းၼႆႉ လူလွမ်လုမ်းလႃးၶိုၼ်းတူဝ်ႁဝ်းၼႆႉၼႃႇ။ ထီႉၼိုင်ႈၼႆႉ ႁဝ်းလူဝ်ႇတူၺ်းတူဝ်ႁဝ်း ႁၵ်ႉတူဝ်ႁဝ်း လုမ်းလႃးတူဝ်ႁဝ်းၼႃႇ။ ထီႉၼိုင်ႈၼႆႉ ႁဝ်းလူဝ်ႇတူၺ်းတူဝ်ႁဝ်းၼႆႉၼႃႇ၊ လူဝ်ႇမူၼ်ႉမႄးတူဝ်ႁဝ်း၊ လူဝ်ႇႁဵတ်းႁႂ်ႈတူဝ်ႁဝ်းၶႅမ်ႉ၊ လူဝ်ႇႁဵတ်းႁႂ်ႈတူဝ်ႁဝ်းၵျႃႉ၊ လူဝ်ႇႁဵတ်းႁႂ်ႈႁဝ်းမီးငိုၼ်းမီးၶမ်း၊ ႁဵတ်းႁႂ်ႈမီးတၢင်းႁူႉ၊ ႁဵတ်းႁႂ်ႈႁဝ်းလီႁၵ်ႉၼႃႇ။ ႁဝ်းလူဝ်ႇၶိုၼ်းမႄးတူဝ်ႁဝ်းၼႆႉ၊ ၶိုၼ်းမႄးဢၵျၢင်ႉႁဝ်း၊ ၶိုၼ်းမႄးတၢင်းႁဵတ်းတၢင်းသၢင်ႈႁဝ်း၊ ၶိုၼ်းမႄးၶိုၼ်း ၶူဝ်းသွင်ႇလီႁဝ်းၼႃႇ။ ၶူဝ်းသွင်ႇလီႁဝ်းၼႆႉ ပဵၼ်သင်ဢႃႈ၊ ပဵၼ်ၽူင်းၼႆႉၼႃႇၼေႃႈ။ ႁဝ်းလူဝ်ႇသိုဝ်ႉမၢႆၽူင်းဢၼ်လီလီမႃးၸႂ်ႉဝႆႉ။ ပေႃးႁဝ်းမီးမၢႆၽူင်းလီၼႆ ပေႃးႁဝ်းလၢတ်ႈတေႃႇပိူၼ်ႈၼႆၵေႃႈ ပဵၼ်မဵတ်ႉတႃႇ၊ ဢုပ်ႇသင်ၵေႃႈဢုပ်ႇၵျေႃႇ၊ လၢတ်ႈသင်ၵေႃႈလၢတ်ႈပဵၼ်ငိုၼ်းပဵၼ်ၶမ်း၊ ၵပ်းသိုပ်ႇပိူၼ်ႈၵေႃႈပဵၼ်ငိုၼ်းပဵၼ်ၶမ်း၊ ၼႃႈၵၢၼ်ၵေႃႈၶိုၼ်ႈယႂ်ႇမႂ်ႇသုင်၊ ပၢႆးယူႇလီၵေႃႈၶႅမ်ႉ၊ တၢင်းႁၵ်ႉၵေႃႈလီ၊ ၼႃႈႁိူၼ်းၵေႃႈလီ၊ မၼ်းတေပဵၼ်ၸိူင်ႉၼႆ ပေႃးလီ။ ပေႃးဢမ်ႇလီၼႆ ၵမ်းမီးငိုၼ်းမႃးၵေႃႈ ဢမ်ႇပႆႇတၼ်းလႆႈၵဵပ်းႁိုင် ႁႂ်ႈပေႃးမီးတၢင်းၸၢႆႇ၊ ပေႃးၶဝ်ႈမႃးၵေႃႈ ပေႃးလူဝ်ႇၸၢႆႇဢႃႈ။ မႃးမိုၼ်ႇ သမ်ႉပေႃးလူဝ်ႇၵႂႃႇပဵၼ် 30,000 ၼၼ်ႉၼႃႇ ပဵၼ်ၸိူင်ႉၼၼ်။ လိူၵ်ႈၸႂ်ႉဢၼ်လီလီၼႃႇ ႁႂ်ႈမီးငိုၼ်းမီးၶမ်းၵၼ် ၵူႈၵေႃႉၵူႈၵူၼ်းၼႃႇ။ ပေႃးႁဵတ်းၵၢၼ်ၵေႃႈ ႁႂ်ႈပေႃႈလဵင်ႉႁၵ်ႉ မႄႈလဵင်ႉႁၵ်ႉ ၼႆၼႃႇၼေႃႈ။ လိူၵ်ႈၸႂ်ႉဢၼ်လီၶႃႈၼေႃႈ။ မီးသတိ ႁင်းၽႂ်ႁင်းမၼ်းၼႃႇ။ သတိ ဝီႇရိယ ပေႃးမီးသတိၵေႃႈ မီးပိၺ်ႇၺႃႇၼႃႇ။ ပိၺ်ႇၺႃႇၼႆႉ ၶိုၼ်းႁဵတ်းႁႂ်ႈၽဝႁဝ်း ၶိုၼ်ႈယႂ်ႇမႂ်ႇသုင်ၼႃႇ။ ထတ်းသၢင်ထတ်းသၢင်တူဝ်ၵဝ်ႇႁင်းၵူၺ်း၊ တူၺ်းၶိုၼ်းတူဝ်ၵဝ်ႇၼမ်ၼမ်ၼႃႇ၊ တူၺ်းၶိုၼ်းတႃႇသေႇ၊ တူၺ်းၶိုၼ်းၵူႈၶိင်ႇၵူႈယၢမ်း၊ တူၺ်းၶိုၼ်းလွင်ႈႁဵတ်းလွင်ႈသၢင်ႈၸဝ်ႈၵဝ်ႇ၊ တူၺ်းတၢင်းႁဵတ်းတၢင်းသၢင်ႈၸဝ်ႈၵဝ်ႇ၊ တူၺ်းတၢင်းလၢတ်ႈၸဝ်ႈၵဝ်ႇ၊ တူၺ်းပိူင်ယူႇပိူင်ၵိၼ်ၸဝ်ႈၵဝ်ႇ၊ တူၺ်းၶူဝ်းသွင်ႇလီၸဝ်ႈၵဝ်ႇၼႃႇ။ မိူဝ်ႈၵွၼ်ႇၼႆႉ ပိူၼ်ႈသွင်ႇသႅင်လီဝႃႈ လၵ်ႉၽွႆးလီဝႃႈ ၽယွင်းမဵတ်ႉတႃႇဝႃႈ ပိူၼ်ႈႁဵတ်းၼၼ်ၼႃႇ မိူဝ်ႈၵွၼ်ႇၼႃႇ။ မိူဝ်ႈလဵဝ်တႄႉ မၼ်းသွင်ႇဢဝ်ဝႃႈ သႅင်လီၵေႃႈ ပိူၼ်ႈတိုဝ်းဝႃႈၼႃႇ၊ ၽယွင်းမဵတ်ႉတႃႇၵေႃႈ ပိူၼ်ႈတႃးဝႃႈၼႃႇ၊ လၵ်ႉၽွႆးလီၵေႃႈ ပိူၼ်ႈသွင်ႇဢဝ်ၼႃႇ။ ပိူၼ်ႈႁဵတ်းၼႆ ပိူၼ်ႈမီးမၢႆၽူင်းလီၼၼ်ႉၼႃႇၼေႃႈ။ ၵူၺ်းၵႃႈ ၶႂ်ႈသွင်ႇၵေႃႈလႆႈဝႃႈ၊ ၶႂ်ႈသွင်ႇလၵ်ႉၽွႆးလီၵေႃႈလႆႈယူႇ၊ ၶႂ်ႈသွင်ႇသႅင်လီၵေႃႈလႆႈယူႇ၊ ၶႂ်ႈတႃးၽယွင်းမဵတ်ႉတႃႇၵေႃႈလႆႈယူႇ၊ မၼ်းၵေႃႈဢမ်ႇၽိတ်းႁေမဵဝ်းၵေႃႈ မၼ်းပဵၼ်လွင်ႈလီၵူၺ်းၼႃႇၼႃႇ။ ၵူၺ်းၵႃႈ ဢၼ်တေႃႈလဵဝ်ၼႆႉ မႃးႁႅင်းၼႃႇ မႃးၸေးပေႃးၵူႈၵေႃႉၼႆႉ မၢႆၽူင်းၼႆႉ မၢႆၸၢၵ်ႈလၢတ်ႈၼႆႉ သမ်ႉပေႃးမီးၵူႈၵေႃႉၵူႈၵေႃႉၼႃႇ။ ႁဝ်းလိူၵ်ႈၸႂ်ႉဢၼ်လီမၼ်းၼႃႇ။ ၵူၼ်းၼႆႉ ၵူႈၵေႃႉၵေႃႈထၢမ်လူး ၶႃႈၼႆႉ ဝၼ်းၶႃႈၼႆႉ မႅၼ်ႈဝၼ်းႁႃႇၼႃႇ၊ ၶႃႈၼႆႉၵိူတ်ႇဝၼ်းသဝ် ၸွင်ႇမႅၼ်ႈၵၼ်တင်းဝၼ်းပုတ်ႉႁႃႉၼႃႇ၊ ၶႃႈၼႆႉၵိူတ်ႇဝၼ်းၽတ်း ၸွင်ႇမႅၼ်ႈတင်းဝၼ်းဢႃးတိတ်ႉႁႃႉၼႃႇ။ ပိူၼ်ႈထၢမ်ၵၼ်ၵူႈၵေႃႉၼႃႇ၊ ဝၼ်းႁၢင်တင်းဝၼ်းႁၢင်မႅၼ်ႈၵၼ် ၼၼ်ႉၼႃႇ။ မၢႆၽူင်းၼႆႉၵေႃႈ မိူၼ်ၼၼ်ၼႃႇ၊ မၢႆၸၢၵ်ႈလၢတ်ႈၼႆႉၵေႃႈ တူဝ်လႄႈတူဝ် ႁႂ်ႈမႅၼ်ႈၵၼ် ႁႂ်ႈမႅၼ်ႈၵၼ် ပဵၼ်ၵူႈ ပဵၼ်ၵူႈ ပဵၼ်ၵူႈၵႂႃႇ၊ သွင်တူဝ် သွင်တူဝ် ပဵၼ်ၼိုင်ႈၵူႈ ႁႂ်ႈမႅၼ်ႈၵၼ်ၼႃႇ ႁႂ်ႈမႅၼ်ႈၵၼ် ႁႂ်ႈထုၵ်ႇၵၼ် မႅၼ်ႈၵၼ်ၵႂႃႇ။ ၼၼ်ႉၼႃႇ ၸင်ႇပႆႇဝႃႈ မၢႆၽူင်းလီ မၢႆၸၢၵ်ႈလၢတ်ႈလီ မီးဢၵျူဝ်းတႃႇၵူၼ်းၸႂ်ႉမၼ်းၼႃႇ။ တူၺ်းထႅင်ႈၵေႃႉၶႃႈ၊ 063-163-3789 ၼႃႇ။ ဢၼ်ၼႆႉ ယႃႇပေၸႂ်ႉ ဢဝ်ပႅတ်ႈ။ ၸိုဝ်ႈဝႃႈ ဢၢမ်းၼႃႇ၊ ဢၢမ်းဝႅပ်ႉပိူဝ်ႇ ဢၢမ်းဝႅပ်ႉပိူဝ်ႇၼႃႇ။ မၢႆၽူင်းဢမ်ႇလီသေဢိတ်းၶႃႈ။ 3113 မၼ်းမီးလၢပ်ႈ၊ 3773 ၼႆႉ မီးဢုပတ်ႉတိႁဵတ်ႇ လူတ်ႉၽႃႇၵႃးၽႃႇ လူတ်ႉပိၼ်ႈၵႃးပိၼ်ႈ ၾႆးမႆႈၼမ်ႉမႆႈ တၢင်းႁဵတ်းၵၢၼ်ၼေႃႈ တုၵ်ႉၶ ယၢပ်ႇၽိုတ်ႇ ႁိူဝ်ႉၸႂ် ၽႂ်ဢမ်ႇႁၵ်ႉ ၽႂ်ဢမ်ႇဢဵတ်းလူ ၼၼ်ႉၼႃႇ။ 3773 ၼႆႉ ဢဝ်ပႅတ်ႈ ယႃႇပေၸႂ်ႉလႃးလႃးၼေႃႈ။ ၵႂႃႇထႅင်ႈၵေႃႉၶႃႈၼေႃႈ။ 082-456-4177 ၼၼ်ႉၼႃႇ။ ဢၼ်ၼႆႉ ၶႅမ်ႉမႃးၶႃႈၼႃႇ။ လုင်းသြႃႇလၢတ်ႈၵူႈဝၼ်းၵူႈဝၼ်းဝႃႈ 824428 မီးငိုၼ်းၼမ် ဝႃႈၸိူင်ႉၼၼ်ၸႃႉ။ 824428 မီးငိုၼ်းၵွၼ်ႈယႂ်ႇ မီးငိုၼ်းၼမ် ၼႃႇ။ ၼႆႉ ၵေႃႉၼႆႉ မီးငိုၼ်းၼမ်။ ပိူဝ်းထူဝ်းမၼ်းၼႃႇ မၢႆၽူင်းမၼ်း မၢႆၸၢၵ်ႈလၢတ်ႈမၼ်းမီး 824564 ၼႃႇ 456 ၼႃႇ ၶႅမ်ႉၸႃႉလူး 456 ၼႆႉၵေႃႈ 824456 ၼႃႇ ၶႅမ်ႉၸႃႉၼေႃႈ။ ဢၼ်ၼႆႉတႄႉ ၶႅမ်ႉၸႃႉ ၶႅမ်ႉၵေႃႈၶႅမ်ႉ လီၵေႃႈလီ ဝႃႈၼႆလႄႈၼႃႇ။ ၶႅမ်ႉၵေႃႈၶႅမ်ႉ လီၵေႃႈလီ ၼႆၼေႃႈ။ တူၺ်းထႅင်ႈၵေႃႉၵွၼ်ႇၶႃႈ။ 094-265-08832 ဝႃႈ။ ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ 0880 ၼႆႉ မီးၼႂ်းၵၢင်ၼႆႉ ယႃႇပေၸႂ်ႉလႃးလႃး။ ၽေးၼမ် ယေႃးၵႃႇ ၼေႃႈ။ တူၺ်းထႅင်ႈၵေႃႉၵွၼ်ႇ။ 086-970-3415 ဢၼ်ၼႆႉ ၸွင်ႇလီၶႃႈၼႆ မၼ်းလီၶႃႈၼႃႇ ဢဝ်ပႅတ်ႈႁႂ်ႈ။ 7007 ၼႆႉ ဢမ်ႇလီလႃးလႃး ယႃႇပေၸႂ်ႉၼႃႇ။ 7007 ဢမ်ႇလီ။ 0330 ဢၼ်ၼႆႉၵေႃႈ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ ႁႃမႂ်ႇၶႃႈလႄႈ ႁႃမႂ်ႇၶႃႈ မၼ်းမီးၼမ်ၼႃႇ ဢၼ်လီမီးၼမ်ၼႃႇ။ ႁဝ်းလူဝ်ႇဝႆႉၸႂ်ယဵၼ်ယဵၼ် ဝႆႉၸႂ်ယၢဝ်းယၢဝ်း ဢၶိင်ႇလၢႆဝၼ်းၵေႃႈယဝ်ႉ ႁႃႁႂ်ႈလႆႈဢၼ်လီမၼ်းၼႃႇ ၵျၢမ်ႇၵျၢမ်ႇၽၢၼ်ႇၽၢၼ်ႇ ၶတ်းၸႂ်ႁႂ်ႈလႆႈဢၼ်လီၵႂႃႇ။ ႁဝ်းပဵၼ်ၵူၼ်းမႃးၸၢတ်ႈၼိုင်ႈၼႆႉ ႁဝ်းလႆႈၸႂ်ႉမၢႆၽူင်းဢၼ်လီလီႁေၵေႃႈ ႁႃၵၢၼ်ႁႃငိုၼ်းႁႃၶမ်း တႃႇၽဝႁဝ်းပဵၼ်ၵူၼ်းမီး တႃႇၽဝႁဝ်းၶိုၼ်ႈယႂ်ႇမႂ်ႇသုင်ၼႃႇ။ ပေႃးသူၸဝ်ႈထွမ်ႇလုင်းသြႃႇတႄႉ ၽၢႆႇၼႂ်း 3 လိူၼ် ၽၢႆႇၼႂ်း 6 လိူၼ်ၼႃႇ သူယူႇမိူင်းလႂ်ၵေႃႈလႆႈ ယူႇမိူင်းဢိၼ်ႇတူဝ်ႇၼီးသျႃး ယူႇမိူင်းမႃႇလေးသျႃး ယူႇမိူင်းဢေႃးသထရေးလီးယႃး ယူႇမိူင်းလၢဝ်း ယူႇမိူင်းၶႄႇ ယူႇမိူင်းတႆး ယူႇမိူင်းထႆး သူၸဝ်ႈသိုဝ်ႉတီႈလႂ်ၵေႃႈလႆႈ ၵႂႃႇသိုဝ်ႉမိူင်းလႂ်ၵေႃႈလႆႈၼႃႇ သိုဝ်ႉဢၼ်လီမၼ်းၸႂ်ႉ ပေႃးၼႆၼႆႉ လီၵူႈမဵဝ်းၶႃႈ။ ပေႃးၵူၼ်းမီးယေႃးၵႃႇၼႆၵေႃႈ ယေႃးၵႃႇၵေႃႈ ပဝ်ႇလူင်းၵႂႃႇၵမ်းလဵဝ်ၼႃႇ ပဝ်ႇၵႂႃႇၵမ်းလဵဝ်။ ပေႃးပဵၼ်ယေႃးၵႃႇၵေႃႈ ပဝ်ႇၵႂႃႇၵမ်းလဵဝ်။ မုၼ်ၸဝ်ႈလူင်တီႈမိူင်းတႆးႁဝ်းၼႆႉ မုၼ်ၸဝ်ႈပဵၼ်ၵူၼ်းၼင်ႈတြႃး တၵႃႇသမ်ႉသိုဝ်ႉမႃးလူႇ 7070 ၼႃႇ မၢႆၽူင်းမၼ်းၼႃႇ 7070 မီးသွင်တီႈၵွၼ်ႇ။ မၼ်းၸဝ်ႈထဝ်ႈဝႃႈ ဢသၢၵ်ႈ 80 ပၢႆဢႃႉၼႃႇ။ ၵမ်းၼႆႉသမ်ႉႁၼ်လုင်းသြႃႇဢွၵ်ႇလၢတ်ႈၸိူင်ႉၼႆ မၼ်းၸဝ်ႈလုၵ်ႉမိူင်းတႆး သိုပ်ႇမႃး သိုပ်ႇၽူင်းမႃးၵၢင်ၶိုၼ်း။ ႁႄႇလူဝ်ႇ မႂ်ႇသုင်လုင်းသြႃႇ တၵႃႇသြႃႇမိူင်းလဵဝ်။ ဢေႃႈၶႃႈ မႂ်ႇသုင်ၶႃႈ။ မၼ်းဝႃႈ ႁဝ်းပဵၼ်မုၼ်ၸဝ်ႈထဝ်ႈဢိူဝ်ႈ၊ ႁဝ်းပဵၼ်ၵျွင်းၵမ်ႇမထၢၼ်းဢိူဝ်ႈ၊ ႁဝ်းယူႇမိူင်းတႆးဢိူဝ်ႈၼႆ။ ဢေႃႈ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ ၼႃႇ ၸဝ်ႈသြႃႇႁဝ်းမီးၸိူင်ႉႁိုဝ်ၶႃႈ။ ဢလူဝ်း တၵႃႇၶဝ်သိုဝ်ႉမႃးလူႇႁဝ်း မၢႆၽူင်းၼႆႉ 7070 ၼႆ ဝႃႈၼၼ်။ လုင်းသြႃႇဝႃႈ ပေႃးၸႂ်ႉ 70 ၼႆ ပဵၼ်ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၶႅင်ၶႅင် ၼဵတ်းၼဵတ်း ၼႃၼႃ မိူၼ်ၼင်ႇၵူၼ်းတေပဵၼ်တၢႆၽၢၵ်ႇၼႆ လုင်းသြႃႇဝႃႈၸိူင်ႉၼၼ်။ မၼ်းမႅၼ်ႈလီလီဢိူဝ်ႈၼႃႇ။ ႁဝ်းၼႆႉ ၵႂႃႇသမ်ႉၶဵမ်ၼႆ သေၶၢၼ်းၵေႃႈဢမ်ႇႁၢႆ၊ ၵႂႃႇသိတ်ႇယႃ သမ်ႉယႃ သမ်ႉၶဵမ်ၵေႃႈဢမ်ႇၶႅၼ်း၊ ၵိၼ်ယႃႁင်ၵေႃႈဢမ်ႇႁၢႆ၊ ပဵၼ်ၶိုၼ်ႈပဵၼ်ၶႅင် ဢႅဝ်ၸဵပ်းၶႃၶိုၼ်ႈ ဢႅဝ်ၸဵပ်းဢႅဝ်ၶိုၼ်ႈ ဢလူဝ်း ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ဝိပ်ႇၵေႃႈဢမ်ႇႁၢႆ ၵိၼ်ယႃၵေႃႈဢမ်ႇႁၢႆ လုင်းသြႃႇဝႃႈၼႃႇ။ ၵမ်းၼႆႉသမ်ႉ ၸဝ်ႈသြႃႇဢဝ်ပႅတ်ႈႁႂ်ႈၼႃႇ မၢႆၽူင်းၼၼ်ႉ ႁႂ်ႈတၵႃႇၶဝ်ၶိုၼ်း သိုဝ်ႉလူႇၶိုၼ်း ဢၼ်ပၢႆးယူႇလီၶႅမ်ႉၼၼ်ႉၼႃႇ ၸဝ်ႈႁဝ်းၼႆႉ။ မၼ်းၸဝ်ႈဝႃႈ ပၢႆးယူႇလီၶႅမ်ႉၼႆႉ ၸိူင်ႉႁိုဝ်။ တၵႃႇၶူးမိူင်းလီၵေႃႈလၢတ်ႈဝႃႈ 959 ၶႃႈဢိူဝ်ႈၼႃႇ၊ 959 ၶႃႈၼႃႇ။ 9559၊ 959၊ 599၊ 995၊ 9669 ၼႆႉၼႆႉ 9449၊ 9229။ ၵမ်းၼႆႉ လႅၵ်ႈဢဝ် တၼ်းလႅၵ်ႈလႆႈ 2-3 လိူၼ်ၼႆႉ ၶိုၼ်းထူဝ်းမႃး ဢလူဝ်း ၶႅမ်ႉတႄႉ တၵႃႇဝႃႈၼႆဝႃႈ။ ၵမ်းၼႆႉ ယေႃးၵႃႇႁဝ်းၼႆႉ ၶဵမ်ၵေႃႈဢမ်ႇလႆႈသမ်ႉဢႃႉ ဝိပ်ႇၵေႃႈဢမ်ႇလႆႈဝိပ်ႇဢႃႉ ယႃၵေႃႈဢမ်ႇလူဝ်ႇၵိၼ်ဢႃႉ တေႃႈလဵဝ်ၼႆႉ မၼ်းႁၢႆၵေႃႉလဵဝ်။ ဢၼ်ပဵၼ်ၶႃၶႅင် ဢႅဝ်ၸဵပ်းဢႅဝ်ငၢင်ႇ ၶႃၵူၼ်ႉၶႃၶိုၼ်ႈ ၼဵတ်းၼဵတ်းမူၺ်ႉမူၺ်ႉ ဢၼ်ၼၼ်ႉ ႁၢႆၵေႃႉလဵဝ်။ လီဢၢမ်းၸႃႉၼေႃႈ မၢႆၸၢၵ်ႈလၢတ်ႈမၢႆၽူင်းၼႆႉ ႁဝ်းဢမ်ႇႁူႉၸၵ်းမဵဝ်းၼႆႉ ပေႃးလုင်းသြႃႇမႃးလၢတ်ႈတႄႉ ၵတ်ႉၵႃႈလုင်းသြႃႇ တၵႃႇၶူးမိူင်းလီ ဢွၵ်ႇမႃးလၢတ်ႈ ႁဝ်းလႆႈႁူႉလႆႈယိၼ်းၼႃႇ။ ပေႃးႁဝ်းၵႂႃႇမိူင်းထႆး ႁဝ်းတေမိူဝ်းလႄႇၼႃႇ ဝႃႈၸိူင်ႉၼၼ်။ ၵူၺ်းၵႃႈ ပႆႇမႃးလႄႇၵေႃႈ ထူဝ်းမႃးဢုပ်ႇ ၵပ်းသိုပ်ႇမႃးဢုပ်ႇ ပဵၼ်မုၼ်ၸဝ်ႈလူင် ၵျွင်းၵမ်ႇမထၢၼ်း ဢသၢၵ်ႈၸဝ်ႈပိူၼ်ႈယႂ်ႇၼႃႇ ၼၼ်ႉၼႃႇ။ မၢႆၽူင်းမၢႆၸၢၵ်ႈလၢတ်ႈၼႆႉ မၼ်းဢမ်ႇယုမ်ႇၵေႃႈလီယုမ်ႇၶႃႈ သူၸဝ်ႈၸၢမ်းတူၺ်းႁင်းၵူၺ်းၶႃႈလႃႈၼႃႇ။ ၶႃႈၵေႃႈပဵၼ်ၵူၼ်းၵေႃႉတီႈတူဝ်ထူပ်းမႃး ယၢမ်ႈၸႂ်ႉမၢႆၽူင်း ဢၼ်ဝူၺ်ႇဝူၺ်ႇ ဢၼ်ႁၢင်ႈႁၢင်ႈမႃး ဢွၼ်တၢင်းၵေႃႈယဝ်ႉ။ မိူဝ်ႈၵူႈပွၵ်ႈတႄႉ ႁဝ်းၶႃႈဢမ်ႇမီးတၢင်းႁူႉ လွင်ႈမၢႆၽူင်းၼႆႉ ႁဝ်းၶႃႈတိုၼ်းဢမ်ႇႁူႉ။ ႁဝ်းၵေႃႈသိုဝ်ႉ 50 ဝၢတ်ႇၼႃႇ ႁဝ်းၵေႃႈပိူၼ်ႈပၼ်ႁၢင်ႈၵေႃႈ ၸႂ်ႉၼၼ်ႉမႃးပဵၼ် 10 ပီပၢႆၼႃႇ။ မိူဝ်ႈဢမ်ႇၵႂႃႇႁူႉ မိူဝ်ႈဢမ်ႇပႆႇႁူႉၼႆႉ ႁဝ်းၶႃႈၵေႃႈဢမ်ႇႁူႉ။ တေႃႈလဵဝ်ႁဝ်းၶႃႈႁူႉ ပေႃးႁူႉၼႆ ႁဝ်းသမ်ႉယွၼ်းတူၺ်း မၢႆၽူင်းသူၼႆႉ ၸႂ်ႉမႃးလၢႆပီယဝ်ႉၼႆ ပေႃးပိူၼ်ႈဝႃႈ ဢလူဝ်း ပဵၼ် 10 ပီယဝ်ႉၼႆ ယွၼ်းတူၺ်း ယွၼ်းထၢမ်တူၺ်း။ ပေႃးလႆႈႁၼ်ယဝ်ႉၼႆ သမ်ႉထၢမ်တူၺ်း ၸွင်ႇပဵၼ်ၼႆ ပိူၼ်ႈဝႃႈပဵၼ်ၼႆဝႃႈ ၸွင်ႇပဵၼ် ဢလူဝ်း ပဵၼ်ဢိူဝ်ႈၼႆ ပိူၼ်ႈဝႃႈၼၼ်လၢႆလၢႆဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းပဵၼ်တူဝ်ထူပ်းႁဝ်းၶႃႈ။ ႁဝ်းၶႃႈႁဵၼ်းႁူႉ ႁဵၼ်းႁူႉၵူႈတီႈၼႃႇ။ ၵႂႃႇတီႈလႂ် ၵူၼ်းၼမ် ၵႂႃႇဢုပ်ႇၽႂ်တီႈလႂ်ၼႆၵေႃႈ ယွၼ်းတူၺ်း။ ပေႃးႁၼ်မၢႆၽူင်းပိူၼ်ႈၼႃႇ ထၢမ်တူၺ်း ၸွင်ႇပဵၼ်ၸိူင်ႉၼႆ ထၢမ်တူၺ်းတိၵ်းတိၵ်းၼႃႇ။ ၼႆႉပိူၼ်ႈႁွင်ႉႁဵၼ်းႁူႉ။ ၵၢၼ်ႁဵၼ်းႁူႉၼႆႉ မၼ်းလူဝ်ႇႁဵၼ်းၵူႈတီႈ လူဝ်ႇႁဵၼ်းၵူႈၶိင်ႇ လူဝ်ႇႁဵၼ်းၵူႈဝၼ်းၼႃႇ။ ၵႂႃႇတီႈလႂ်ၵေႃႈႁဵၼ်းႁူႉ ယႃႇပေယူႇလၢႆ။ ၵူၼ်းၼႆႉႁူႉၵူႈမဵဝ်းၼႆ မၼ်းဢမ်ႇမီးၽႂ်လႃႈ။ ၵူၼ်းၼႆႉၵတ်ႉၵူႈမဵဝ်းၼႆၵေႃႈ မၼ်းဢမ်ႇမီးၽႂ်။ ၵူၼ်းၼႆႉၶႅၼ်ႇၼႃႇၼႆ မၼ်းဢမ်ႇမီးၽႂ်သေၵေႃႉ။ ႁူႉမဵဝ်းၼိုင်ႈ ဢမ်ႇႁူႉမဵဝ်းၼိုင်ႈ၊ ၵျႃႉမဵဝ်းၼိုင်ႈ ဢမ်ႇၵျႃႉမဵဝ်းၼိုင်ႈ၊ လႅတ်းမဵဝ်းၼိုင်ႈ ဢမ်ႇလႅတ်းမဵဝ်းၼိုင်ႈ။ မၼ်းဢမ်ႇမီးၽႂ်လႅတ်းၵူႈမဵဝ်း၊ မၼ်းဢမ်ႇမီးၽႂ်ႁူႉၵူႈမဵဝ်း။ ၵွပ်ႈပိူဝ်ႈႁဝ်းလူဝ်ႇႁႃတိၵ်းတိၵ်းဢဝ်တၢင်းႁူႉၼႆႉၼႃႇ။ မႄႈယိင်းၶဝ်ၼၼ်ႉၵေႃႈၵျႃႉ၊ မႄႈယိင်းၶဝ်မေႃႁဵတ်းၽၵ်းဝၢၼ်ၼႃႇ၊ မႄႈယိင်းၶဝ်မေႃႁဵတ်းၽၵ်းဝၢၼ်ပၼ်ႁဝ်းၵိၼ်ၵူႈဝၼ်းၵူႈဝၼ်းဢႃႈ။ ၼၼ်ႉၵေႃႈၼမ်ႉၵတ်ႉမႄႈယိင်းၶဝ်၊ ႁဝ်းၵေႃႈမေႃႁဵတ်းၽၵ်းဝၢၼ်ၼႃႇ။ ပဵၼ်ၸိူင်ႉၼၼ်။ ၵူၼ်းၸၢႆးဢၼ်မေႃလၢႆး ပေႃးၵႂႃႇပွႆးၵႃႈၼႆ ပိူၼ်ႈၸွၵ်းဝႅၼ်ၸွၵ်းၶွင် ၸွၵ်းဝႅၼ်ၸွၵ်းၶွင် မီးလွၵ်းပဵၼ် 14 လွၵ်း မီးႁူၵ်းလွၵ်း ႁဝ်းၶႃႈၸမ်မေႃသေလွၵ်းၼၼ်ႉ ၼၼ်ႉၵေႃႈၵျႃႉၼႃႇ။ ၸင်ႇဝႃႈ ၵူၼ်းႁူႉ ၵူၼ်းၵျႃႉ ၵူၼ်းၵတ်ႉၼႆႉ မၼ်းၵတ်ႉၽႂ်ၵတ်ႉမၼ်း ႁူႉၽႂ်ႁူႉမၼ်းၼႃႇ။ ၼိုင်ႈၵေႃႉၵတ်ႉ ၼိုင်ႈမဵဝ်း သွင်မဵဝ်း သၢမ်မဵဝ်း ႁႂ်ႈၼႃႇ။ ၵွပ်ႈပိူဝ်ႈတၢင်းႁူႉၼႆႉၵေႃႈၼၼ်ၼႃႇ။ မၢင်ၵေႃႉႁူႉသွင်မဵဝ်း သၢမ်မဵဝ်း၊ မၢင်ၵေႃႉႁူႉၼိုင်ႈမဵဝ်းၼႃႇ။ မၼ်းႁူႉၽႂ်ႁူႉမၼ်း၊ မၼ်းၵေႃႈႁူႉၵူႈၵေႃႉ၊ မၼ်းၵေႃႈလီၵူႈၵေႃႉ၊ မၼ်းၵေႃႈၵတ်ႉၵူႈၵေႃႉ၊ မၼ်းၵေႃႈမီးတၢင်းႁူႉၵူႈၵေႃႉၼႃႇ၊ မၼ်းၵေႃႈမီးၼမ်ႉၵတ်ႉတၢင်းၽႂ်တၢင်းမၼ်း၊ မၼ်းမီးတီႈၸႂ်ႉၵူႈၵေႃႉၼႃႇ။ ၵူၼ်းႁဝ်းၼႆႉၼႃႇ ၸႂ်ႉႁႂ်ႈမႅၼ်ႈတီႈၵေႃႈလႆႈ၊ ၵတ်ႉၽၢႆႇလႂ် ႁႂ်ႈၵႂႃႇၸႂ်ႉၽၢႆႇၼၼ်ႉၼႃႇ။ မႅၼ်ႈလွၵ်း မႅၼ်ႈလၢႆး မႅၼ်ႈပိူင်မၼ်း မႅၼ်ႈလွၵ်းမၼ်းၼႃႇ။ ပေႃးၵူၼ်းမေႃလၢႆးၼႆၵေႃႈ ႁဝ်းသူးတေၵတ်ႉၽၢႆႇလၢႆးၼႃႇ၊ ႁဝ်းၵေႃႈလူဝ်ႇၸႂ်ႉ ဢၼ်တီႈၽၢႆႇဢဝ်လၢႆးၵႂႃႇၸႂ်ႉၵိၼ် ႁႂ်ႈၵေႃႈပေႉပိူၼ်ႈမႃးၼၼ်ႉၼႃႇ။ ပေႃးၵူၼ်းၵတ်ႉၼႆ ႁဝ်းၸႂ်ႉၵႂႃႇယိုဝ်းၸူၼ် ၵႂႃႇယိုဝ်းသိုၵ်း ႁႂ်ႈလႆႈၵွင်ႈပိူၼ်ႈမႃးၼမ်ၼမ်ၼၼ်ႉၼႃႇ၊ ႁဝ်းၸႂ်ႉႁႂ်ႈမႅၼ်ႈလၢႆးမၼ်း။ ပေႃးၵူၼ်းမေႃဢုပ်ႇမေႃလၢတ်ႈၼႆၵေႃႈ ၸႂ်ႉၵႂႃႇႁူၺ်း ၵႂႃႇၶျူၼ်းတုမ်ပိူၼ်ႈ ၵႂႃႇပၢႆးပိူၼ်ႈမႃးၼမ်ၼမ်ၼၼ်ႉၼႃႇ၊ ၸႂ်ႉႁႂ်ႈမႅၼ်ႈလွၵ်းမၼ်း။ တူၺ်းႁႂ်ႈႁူႉၼႃႇ၊ တူၺ်းႁႂ်ႈႁူႉ။ ပေႃးႁူႉဝႃႈပွင်ႇယဝ်ႉၼႆ ၸႂ်ႉႁႂ်ႈမႅၼ်ႈလွၵ်း ၸႂ်ႉႁႂ်ႈမႅၼ်ႈလၢႆး။ ၵူၼ်းၵေႃႈၼင်ႇၼၼ် မိူၼ်မၢႆၽူင်းၼၼ်ႉၼႃႇ၊ မိူၼ်မၢႆၸၢၵ်ႈလၢတ်ႈၼႃႇ။ မၢႆၸၢၵ်ႈလၢတ်ႈၼႆႉၵေႃႈ မၼ်းတေလႆႈၽၢႆႇလႂ်ၽၢႆႇၼၼ်ႉၵူၺ်းၼႃႇ။ ၶႃႈၵေႃႈယွၼ်းလၢတ်ႈသူၸဝ်ႈ ပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်း သတိထွမ်ႇလီလီဢႃႈ။ ၶႃႈလၢတ်ႈၼႆႉ မၼ်းဢမ်ႇၸႂ်ႈဝႃႈလီၵူႈမဵဝ်းၼင်ႇၵဝ်ႇၼႃႇ၊ မၼ်းလီၵူႈမဵဝ်း၊ မၼ်းလီၽၢႆႇလႂ်ၽၢႆႇၼၼ်ႉ၊ မၼ်းလီမဵဝ်းလႂ်မဵဝ်းၼၼ်ႉၶႃႈၼႃႇ။ ပေႃးပဵၼ်လွၼ်ႉႁူင်းႁဵၼ်း တိုၵ်ႉၶိုၼ်ႈႁဵၼ်း တိုၵ်ႉသွၼ်ပိင်ႇၺႃႇၼႆၵေႃႈ လူဝ်ႇလႆႈၸႂ်ႉ မၢႆၽူင်း တူဝ်ၼပ်ႉဢၼ်လီလီၼႃႇ။ မၢႆၽူင်းလီ တူဝ်ၼပ်ႉလီ 5445၊ 5115၊ 1445၊ 549၊ 549၊ 945၊ 459 ၼႃႇ။ ပဵၼ်ၸိူင်ႉၼၼ် ၼၼ်ႉၼႃႇ တူဝ်ၼပ်ႉလီ။ လုၵ်ႈဢွၼ်ႇၶဝ်ၼႆႉ ပဵၼ်ၵူၼ်းလီ တင်ႈၸႂ်ႁဵၼ်း ၶတ်းၸႂ်ႁဵၼ်း ၺၢၼ်ႇလီ ပိင်ႇၺႃႇလီ ဢွၵ်းဢေႃလီၼႃႇ။ ပေႃးပဵၼ်ၵူၼ်းၶႂ်ႈလွတ်ႈၽေး ႁေႃႈၵႃးတင်းဝၼ်းတင်းဝၼ်း ႁေႃႈၵႃးမၼ်းတလေး မိူဝ်းလႃႈသဵဝ်ႈ လုၵ်ႉလႃႈသဵဝ်ႈၵႂႃႇမူႇၸေႊ လုၵ်ႉမူႇၸေႊ လူင်းမၼ်းတလေး လုၵ်ႉမၼ်းတလေးၵႂႃႇတွင်ႇၵျီး တွင်ႇၵျီးမိူဝ်းယၢင်ႇၵုင်ႇ ယၢင်ႇၵုင်ႇမႃးမိူင်းသူႈ မိူင်းသူႈပၢင်လူင် ႁႂ်ႈၼႆ ႁေႃႈၵႃးတင်းဝၼ်းတင်းပီတင်းလိူၼ် ႁေႃႈၵႃးတင်းၸူဝ်ႈတင်းၸၢတ်ႈ ၵူၼ်းႁေႃႈၵႃးၸိူဝ်းၼၼ်ႉ သမ်ႉလူဝ်ႇႁင်ၼႆ ၶဝ်လူဝ်ႇႁႂ်ႈလွတ်ႈၽေးၵူၺ်း ၶဝ်ၼၼ်ႉလႄႈၼႃႇ လူဝ်ႇလွတ်ႈၽေး။ မၢႆၽူင်းၶဝ်ၸဝ်ႈ သမ်ႉလူဝ်ႇႁင်ၼႆ လူဝ်ႇႁႂ်ႈမီး 899 ၼႃႇ၊ 899၊ 998 ၸိူဝ်းၼၼ်ႉၼႃႇ။ ႁႂ်ႈမႅၼ်ႈၸွမ်းလွၵ်းၶဝ် ႁႂ်ႈမႅၼ်ႈၸွမ်းပိူင်ၶဝ် ႁႂ်ႈမႅၼ်ႈၸွမ်းၼင်ႇၼႃႈၵၢၼ်ၶဝ်ၼၼ်ႉၼႃႇ။ ၼၼ်ႉၼႃႇ ၼႆႉပဵၼ်ဢၵျူဝ်းၶဝ်။ ပေႃးၶဝ်ႁေႃႈၵႃးၵႂႃႇတင်းဝၼ်းတင်းပီတင်းလိူၼ် ႁေႃႈၵႃးၵိၼ်လဵင်ႉၸႂ်ၶဝ်ၼၼ်ႉ ၶဝ်လူဝ်ႇလႆႈလွတ်ႈၽေးၵူၺ်းၼႃႇ၊ ၶဝ်လူဝ်ႇလွတ်ႈၽေးၵူၺ်း၊ လူဝ်ႇလႆႈမီး 899၊ 998၊ 989 ၸိူဝ်းၼၼ်ႉၵူၺ်းၼေႃႈ။ သတိထွမ်ႇလီလီၼႃႇ၊ ပေႃးသတိထွမ်ႇလီ ၶႃႈႁဝ်းတေဢမ်ႇမေႃလၢတ်ႈ သူၸဝ်ႈလူဝ်ႇမေႃထွမ်ႇၼႃႇ၊ ပေႃးဝႃႈၶႃႈဢမ်ႇယၢမ်ႈလၢတ်ႈၼႃႇ။ ၶႃႈႁဝ်းပဵၼ်ၶူးသွၼ်ၵူၺ်း ပဵၼ်ၶူးသွၼ် ၼႃႈၵၢၼ်ၶႃႈၵေႃႈ ပဵၼ်ၶူးသွၼ်မႃး တင်ႈတႄႇၶႃႈပဵၼ် ယဝ်ႉႁူင်းႁဵၼ်းမႃးၵေႃႈ ၶႃႈၵေႃႈသွၼ်လိၵ်ႈၵႂႃႇႁဵတ်းၼႆ တႄႉတႄႉ ၶႃႈဢမ်ႇႁဵတ်းၵၢၼ်ႁႂ်ႈမဵဝ်းဢႃႈၼႃႇ။ ၶႃႈပဵၼ်ၶူးသွၼ်မႃးလႄႈ ပိူၼ်ႈႁွင်ႉဝႃႈ ၶူးမိူင်းလီ ၶူးမိူင်းလီ တေႃႇတေႃႈလဵဝ်ၼၼ်ႉၼႃႇ။ ၶႃႈပဵၼ်ၶူးသွၼ် ၶႃႈၵေႃႈမေႃသွၼ်လိၵ်ႈ ၶႃႈပဵၼ်ၶူးသွၼ်လိၵ်ႈတႆးၼႃႇ သွၼ်လိၵ်ႈတႆး ႁူင်းႁဵၼ်းႁူၺ်ႈပၢင်သိူဝ် ႁူင်းႁဵၼ်းၸိူဝ်ႉၸၢတ်ႈႁူဝ်မိူင်းၼႃႇ ပဵၼ်ၶူးသွၼ် ၼႃႈၵၢၼ်ၶႃႈၵေႃႈ ဢၼ်ၶႃႈမေႃတႄႉတႄႉၵေႃႈ ပဵၼ်ၶူးသွၼ်ၼၼ်ႉၼႃႇ။ ပေႃးၸႂ်ႉၶႃႈၼႆ လူဝ်ႇၸႂ်ႉၶႃႈ ၶႃႈၵေႃႈႁဵတ်းၶူးသွၼ်ၵႄႈ ၶႃႈမေႃၼၼ်ႉၼႃႇ ၶႃႈပေႉၼၼ်ႉၼႃႇ ၶႃႈမေႃၼၼ်ႉၼႃႇ။ ဢၼ်ၶႃႈမႃးၶတ်းၸႂ်လၢတ်ႈၼႄ ပေႃႈမႄႈပီႈၼွင်ႉၶဝ် မၢႆၽူင်းၸႂ်ႉဢၼ်လီၶႃႈ မၢႆၽူင်းၸႂ်ႉဢၼ်လီၶႃႈ မၢႆၽူင်းၼႆႉ လူဝ်ႇၸႂ်ႉဢၼ်လီၶႃႈ ၼႆႉ မႃးၽိုၵ်းဢဝ်ၵူၺ်းၶႃႈၼႆႉ မႃးၽိုၵ်းဢဝ်ၵူၺ်းၼႃႇ မႃးၽိုၵ်းဢဝ် ယွၼ်းပိုင်ႈပႃႇရမီႇၸဝ်ႈႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် ပေႃးဝႃႈၶႃႈလၢတ်ႈၽိတ်းၵေႃႈ ပွႆႇဝၢင်းၶၢင်းပၼ်ၶႃႈ ၵူႈၵိင်ႇၵူႈယၢမ်း ၵူႈၶေႃႈၵူႈၵမ်းၶႃႈ ပွႆႇဝၢင်းၶၢင်းပၼ်ၶႃႈသေၵမ်းၶႃႈ။ ယႃႇႁႂ်ႈပဵၼ်ဝူတ်ႈပဵၼ်တၢမ်ႇ ယႃႇႁႂ်ႈပဵၼ်သဵၼ်ႈပဵၼ်ၼၢမ်သင်ၶႃႈၼေႃႈ။ ၶႃႈယွၼ်းၵၼ်ႇတေႃး ႁူငိုၼ်းႁူၶမ်း သူၸဝ်ႈၵူႈၵေႃႉၵူႈၵူၼ်းၶႃႈ။ ပေႃးၶႃႈလၢတ်ႈၽိတ်းဝႃႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ လႆႈဝူၼ်ႉၽိတ်းႁိုဝ် လႆႈလၢတ်ႈၽိတ်းပၢၵ်ႇၸႃႉသဵင်ၸၢင်ႁိုဝ်ၼႃႇ လႆႈလၢတ်ႈၽိတ်းဝူၼ်ႉၽိတ်း ႁဵတ်းၽိတ်းမဵဝ်းလႂ်ၵေႃႈ သင်ဝႃႈပူၼ်ႉပႅၼ်ၵေႃႈ ပွႆႇဝၢင်းၶၢင်းပၼ်ၶႃႈသေၵမ်းၶႃႈ။ ၶႃႈႁဝ်းမီးၸေႇတၼႃႇ ႁႂ်ႈသူၸဝ်ႈလႆႈၸႂ်ႉမၢႆၽူင်းဢၼ်လီ ႁႂ်ႈသူၸဝ်ႈၸႂ်ႉႁႄႉၵေႃႈလွတ်ႈၽေး ႁႂ်ႈမီးငိုၼ်းမီးၶမ်း ႁႂ်ႈမီးပိင်ႇၺႃႇ ႁႂ်ႈလၵ်းလႅမ် ႁႂ်ႈမီးပႃႇရမီႇ မီးဢမ်းၼၢတ်ႈ ပုၼ်ႈတႃႇၽဝၸၢတ်ႈပဵၼ်ၵူၼ်းၼႆႉ ႁႂ်ႈလႆႈမီးငိုၼ်းမီးၶမ်း ၵိၼ်သဵင်ႈလူမ်ႈသဵင်ႈၼၼ်ႉၼႃႇ။ မီးၸေႇတၼႃႇၸိူင်ႉၼၼ် ႁႂ်ႈၵႂႃႇႁဵၼ်းမႃး ၵႂႃႇသွၼ်မႃး။ ပေႃးႁဵၼ်းမႃးသွၼ်မႃးၼႆ ပေႃးတေၵဵပ်းဝႆႉၵေႃႉလဵဝ်ၼႆၵေႃႈ သမ်ႉ ပေႃးတၢႆၵႂႃႇၵေႃႈ သမ်ႉပိူၼ်ႈဢဝ်ၵႂႃႇၽဝ်ၾႆးပႅတ်ႈ ပိူၼ်ႈဢဝ်ၵႂႃႇၽင်လိၼ်ပႅတ်ႈၼႆႉ သမ်ႉသိူဝ်းလၢႆပိင်ႇၺႃႇ။ ၸုမ်းပႆႇတၢႆ တိုၵ်ႉမီးလူမ်းထူၺ်ႈၸႂ် ၶဝ်ႈၶဝ်ႈဢွၵ်ႇဢွၵ်ႇၼႆႉ ၼႅတ်ႈဢွၵ်ႇမႃးလၢတ်ႈပၼ် ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈပဵၼ်တႃႇၼတၢင်းလီ ႁဝ်းၶႃႈလႆႈလၢတ်ႈဝႆႉ ၵုသူဝ်ႇပႃႇရမီႇ ပဵၼ်သဵင်ဝႆႉၼႃႇ။ တူၺ်းဝၼ်းဢိတ်းဝၼ်းဢိတ်းၼႃႇ တူၺ်းဝၼ်းဢိတ်းဝၼ်းဢိတ်း ထွမ်ႇဝၼ်းဢိတ်းဝၼ်းဢိတ်း ဢဝ်ၵႂႃႇၸႂ်ႉၼႃႇ။ ဢၼ်တီႈၵဝ်ၶႃႈဝႃႈမၼ်းလီၼၼ်ႉ မၼ်းလီတႄႉၶႃႈ။ ပေႃးၵဝ်ၶႃႈဝႃႈမၼ်းလီၼႆတႄႉ မၼ်းလီၶႃႈ။ ပေႃးဝႃႈႁဝ်းၶႃႈလႆႈၵႂႃႇႁဵၼ်းမႃး လႆႈၵႂႃႇႁဵၼ်းမႃး လႆႈၵႂႃႇႁူႉမႃး လႆႈသွၼ်မႃး မေႃမႃးယဝ်ႉၶႃႈ။ ပိူၼ်ႈၼႂ်းၵမ်ႇၽႃႇၼႆႉၼႃႇ ၼႂ်းၵမ်ႇၽႃႇၼႆႉ ပိူၼ်ႈၸႂ်ႉမႃး တင်ႈတႄႇ 1950 ၶႃႈ မၼ်းဢွၵ်ႇမႃး မၢႆၽူင်းၼႆႉ 1950 ၼႆႉ မိူဝ်ႈလဵဝ်ၼႆႉ သမ်ႉပေႃး 2018 ဢႃႈၶႃႈ လၢႆပီမိူင်းဢႃႈ။ မိူင်းၵႅပ်ႈ မိူင်းဢမေႇရိၵႃႇၼႆႉ ၸႂ်ႉဢွၼ်တၢင်းပိူၼ်ႈၶႃႈ ၽူင်းၼႆႉ။ မိူင်းၶိုၼ်ႈယႂ်ႇမႂ်ႇသုင်ၼႆႉ ပေႃးၶဝ်ၸႂ်ႉဢႃႈၼႆ ၶဝ်သမ်ႉၶိုၼ်းထတ်းသၢင် ထတ်းသၢင်တူၺ်း ပေႃးၸႂ်ႉၸိူင်ႉၼႆ ပဵၼ်ၸိူင်ႉႁိုဝ်၊ ပေႃးၸႂ်ႉၸိူင်ႉၼႆ ပဵၼ်ၸိူင်ႉႁိုဝ်၊ ပေႃးၸႂ်ႉၸိူင်ႉၼႆ လီၸိူင်ႉႁိုဝ်၊ မီးဢပျတ်ႈၸိူင်ႉႁိုဝ်၊ မီးၽွၼ်းလီၸိူင်ႉႁိုဝ်၊ မီးဢၵျူဝ်းၸိူင်ႉႁိုဝ်၊ ပဵၼ်ယေႃးၵႃႇၸိူင်ႉႁိုဝ်ၼႆ ပိူၼ်ႈၵဵပ်းဢဝ် ၸရၢင်းၵူၼ်းပဵၼ်ၼၼ်ႉ ၸရၢင်းၵူၼ်းၸႂ်ႉၼၼ်ႉ ပိူၼ်ႈၵဵပ်းဢဝ် တႅမ်ႈဝႆႉ တႅမ်ႈဝႆႉ ပဵၼ်ပပ်ႉလိၵ်ႈ ပဵၼ်ပပ်ႉ ပဵၼ်ပပ်ႉ ပီယၢဝ်းၶၢဝ်းႁိုင်ဢႃႈ ပိူၼ်ႈၸင်ႇၵွႆႈဢွၵ်ႇမႃး ထတ်းသၢင် ထတ်းသၢင်ႁႂ်ႈလႆႈဝႃႈ ဢေႃႈ မၢႆၽူင်းၼႆႉ ၸိူဝ်းၼႆႉၼႆႉ ပဵၼ်ယေႃးၵႃႇ ၼႆ ပိူၼ်ႈၸင်ႇၵွႆႈလၢတ်ႈၸိူင်ႉၼႆၼႃႇ။ တိုၵ်ႉၵႆႉပေႃႇမႃး ၵႆႉပႆႇႁိုင်ၶႃႈ လွင်ႈပိူၼ်ႈလၢတ်ႈဝႃႈ မၢႆၽူင်းၼႆႉ ပေႃးၸႂ်ႉၸိူင်ႉၼႆ ပဵၼ်ယေႃးၵႃႇ ပေႃးၸႂ်ႉၸိူင်ႉၼႆ ပဵၼ်ၽေး ပေႃးၸႂ်ႉၸိူင်ႉၼႆၼႆႉ မၼ်းပိူၼ်ႈႁၵ်ႉၶႃႈ၊ ပေႃးၸႂ်ႉၸိူင်ႉၼႆၼႆႉ မၼ်းမီးငိုၼ်းၶႃႈ ၼႆ ပိူၼ်ႈတိုၵ်ႉႁဵတ်းဢွၵ်ႇမႃးၵႆႉ။ ပိူၼ်ႈၸႂ်ႈဝႃႈ မီးၽူင်းဢဝ်ၵေႃႈ ႁဵတ်းဢွၵ်ႇမႃးၵမ်းလဵဝ်ၵေႃႈ ဢမ်ႇၸႂ်ႈ။ ပိူၼ်ႈၸႂ်ႉႁေ တူဝ်ထူပ်းႁေ တႅမ်ႈႁေ ပိူၼ်ႈဢဝ်ႁဵတ်းပၢင်ၵုမ်လူင်ႁေ ၵူႈမိူင်း ၵူႈမိူင်း မိူင်းၽႂ်မိူင်းမၼ်းၼႃႇၼေႃႈ။ မိူင်းၵျႃႇပၢၼ်ႇ ၶဝ်ၵေႃႈၸႂ်ႉလၢႆးတူၺ်းမၢႆၽူင်းမိူင်းၶဝ်ၼႃႇ ႁေၵေႃႈ ထတ်းသၢင် ထတ်းသၢင်ႁေ ပဵၼ်ဝႆႉပိူင်ၼိုင်ႈ ၵေႃႈပိူၼ်ႈဢဝ်မႃး ၸုၸုၵၼ်တီႈမိူင်းၵုင်းထဵပ်ႈၼႆႉ မိူင်းထႆးၼႆႉ ပိူၼ်ႈႁွင်ႉမိူင်းၵွၵ်ႇၼၼ်ႉၼႃႇ။ မိူင်းၵွၵ်ႇၼႆႉ ၼႂ်းပဵၼ်သုၼ်ၵၢင်မၼ်းၼႃႇ ၼႂ်းၵမ်ႇၽႃႇၼႆႉ ပေႃးမီးသင်ၼႆၵေႃႈ ပိူၼ်ႈဢဝ်မႃးလၢတ်ႈၼႄၵၼ်ၵႃႈၼႆႉၼႃႇ။ ႁေၵေႃႈ ၸင်ႇၵွႆႈပဵၼ်မႃး ၵျၢမ်းတူၺ်းပေႇတၢင်ႇ လွင်ႈမၢႆၽူင်း လွင်ႈတူဝ်ၼပ်ႉ ပုၼ်ႈတႃႇၸႂ်ႉၼႂ်းၸၢၵ်ႈလၢတ်ႈၼႃႇ ပုၼ်ႈတႃႇၸႂ်ႉပဵၼ်မၢႆၽူင်းၼႆႉ ပိူၼ်ႈၸင်ႇႁဵတ်းပပ်ႉဢွၵ်ႇမႃး။ ၵူၼ်းဢၼ်ႁဵတ်းၼႆႉၵေႃႈ ၶဝ်ပဵၼ်တွၵ်ႇတိူဝ်ႇ တွၵ်ႇတႃႇၵၼ်ၼႆႉ မၼ်းဢမ်ႇၸႂ်ႈၵူၼ်းထမ်ႇမတႃႇၶႃႈ။ မၼ်းဢမ်ႇၸႂ်ႈဝႃႈ ၵူၼ်းႁဵၼ်းလိၵ်ႈ မုၼ်ၸဝ်ႈႁႃႉ ၸဝ်ႈသၢင်ႇႁႃႉ တေႃႇတေမေႃႁႃႉၼႆၵေႃႈ ဢမ်ႇၸႂ်ႈႁေၵေႃႉၶႃႈ။ ၸိူဝ်းဢၼ်ပဵၼ်သြႃႇႁဝ်းၶႃႈၼႆႉ ၶဝ်ၸဝ်ႈပိူၼ်ႈႁွင်ႉဝႃႈ တွၵ်ႇတႃႇၼႆၵမ်းလဵဝ်ၼႃႇ။ ယဝ်ႉၵျွင်းတၵ်ႉၵသူဝ်ႇ ယဝ်ႉၵျွင်းၸၼ်ႉၸွမ်ဢဝ်ၼႃႇ ပိူၼ်ႈႁွင်ႉတွၵ်ႇတႃႇၼႆၼႃႇ။ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉတွၵ်ႇတိူဝ်ႇၼႆႉ။ ပေႃးတၢင်းၵႂၢမ်းတႆးဝႃႈ တွၵ်ႇတႃႇၼၼ်ႉ တွၵ်ႇတႃႇၼႆႉၼႆႉ ၶဝ်ပဵၼ်ၵူၼ်းယဝ်ႉၵျွင်းသုင်သုင် မီးတၢင်းႁူႉၼမ်ၼမ် မီးတၢင်းႁူႉတႄႉတႄႉ။ ၵူၺ်းၵႃႈ ပိူၼ်ႈၵေႃႈဢမ်ႇဝၢင်းၶပ်းၵၼ်၊ ၽႂ်ၶႂ်ႈယုမ်ႇၵေႃႈယုမ်ႇ ၽႂ်ၶႂ်ႈၸႂ်ႉၵေႃႈၸႂ်ႉ ၽႂ်ဢမ်ႇၶႂ်ႈၸႂ်ႉၵေႃႈ ပိူၼ်ႈဢမ်ႇဝႃႈသင်၊ ႁဝ်းၶႃႈၵေႃႈဢမ်ႇဝႃႈသင်။ သူၸဝ်ႈၶႂ်ႈယုမ်ႇၵေႃႈယုမ်ႇ ဢမ်ႇၶႂ်ႈယုမ်ႇ ႁဝ်းၶႃႈၵေႃႈဢမ်ႇဝႃႈသင်ၼႃႇ။ မၼ်းပဵၼ်လူၺ်ႈဝႃႇသၼႃႇႁဝ်းၶႃႈၵူၺ်း။ ၶႂ်ႈႁႂ်ႈသူၸဝ်ႈႁူႉ ၶႂ်ႈႁႂ်ႈသူၸဝ်ႈလႆႈမီးတၢင်းႁူႉဝႆႉၼႃႇ။ ဢဝ်ၸႂ်ႉၵေႃႈလႆႈ ဢမ်ႇဢဝ်ၸႂ်ႉၵေႃႈလႆႈၼႃႇ။ ပိူၼ်ႈၵေႃႈဢမ်ႇဝႃႈသင် ႁဝ်းၶႃႈၵေႃႈဢမ်ႇဝႃႈသင်ၼႃႇ။ မဵတ်ႉတႃႇၽိူၵ်ႇၸိုၼ်ႈၶၢဝ်သႂ်ၶႃႈၼႃႇ။ ၸႂ်ႉၵေႃႈၸူမ်းယူႇၼႃႇ ဢမ်ႇၸႂ်ႉၵေႃႈဢမ်ႇဝႃႈသင်ၶႃႈၼႃႇ။ ၵူၺ်းၵႃႈ ပေႃးဝႃႈၽႂ်ၶႂ်ႈၸႂ်ႉၼႆၵေႃႈ ၸႂ်ႉၸၢမ်းတူၺ်း ထတ်းသၢင် ထတ်းသၢင်တူၺ်းတူဝ်ၸဝ်ႈၵဝ်ႇၼႃႇ။ ၸႂ်ႉၸွင်ႇလီတႄႉႁႃႉ၊ ၸႂ်ႉမႃး 6 ပီၼႆႉ ၸွင်ႇလီတႄႉႁႃႉ၊ ၸႂ်ႉမႃး 3 ပီ ၸွင်ႇလီတႄႉႁႃႉၼႆ ထတ်းသၢင် ထတ်းသၢင်ႁင်းၵူၺ်း၊ ထတ်းသၢင်ႁႃႉ ထတ်းသၢင်ႁႃႉ တူဝ်ၵဝ်ႇႁင်းၵူၺ်း။ ၶွင်ၸဝ်ႈၵဝ်ႇၵေႃႈ မီးၶွင်ၽႂ်မၼ်းၼႃႇ။ ၸၢၵ်ႈလၢတ်ႈၽႂ် ၸၢၵ်ႈလၢတ်ႈမၼ်း၊ ၼမ်ႇပၢတ်ႈၽူင်းၽႂ် ၼမ်ႇပၢတ်ႈၽူင်းမၼ်း၊ မၢႆၽူင်းၽႂ် မၢႆၽူင်းမၼ်း၊ မၼ်းၵေႃႈမီးၶွင်ၽႂ်ၶွင်မၼ်း။ ၸဵၼ်ႇၸႃႇတူၺ်းႁင်းၵူၺ်း ဝူၼ်ႉတူၺ်းႁင်းၵူၺ်း၊ ထတ်းသၢင် ထတ်းသၢင်ႁင်းၵူၺ်း၊ မၼ်းတေလႆႈၵႂၢမ်းတွပ်ႇ ယူႇႁင်းၵူၺ်း ၽႂ်ၵူၺ်းမၼ်းၶႃႈၼေႃႈ။ ပေႃးဝႃႈလီၼႆၵေႃႈ ယႃႇပေလႅၵ်ႈဢႃႈ၊ ပေႃးဝႃႈလီၵေႃႈ ယႃႇပေလႅၵ်ႈဢႃႈ။ ၸႂ်ႉၼႆဢႃႈၼႃႇ၊ ၸႂ်ႉၼႆတိၵ်းတိၵ်းဢႃႈ။ ပေႃးလီၵေႃႈ သူၸဝ်ႈတိုၼ်းႁၼ်ဢၵျူဝ်းၼႃႇ။ သြႃႇႁဝ်းဝႃႈၼၼ်ၼႃႇ၊ ပေႃးလီၵေႃႈ ယႃႇပေပိၼ်ႇထႅင်ႈဢႃႈ၊ ယႃႇပေလႅၵ်ႈထႅင်ႈဢႃႈ၊ ၸႂ်ႉတိၵ်းတိၵ်းဢႃႈၼႃႇ။ မၼ်းတိုၼ်းလီ မၼ်းတိုၼ်းမီးၼႃႇ၊ မၼ်းတိုၼ်းမီး မၼ်းတိုၼ်းမီးတႄႉ။ တုင်းသြႃႇတႄႉ ယုမ်ႇတႄႉတႄႉ၊ တုင်းသြႃႇၼႆႉ ယုမ်ႇတႄႉၼႃႇ။ ႁဝ်းၶႃႈ သူႇရသထေး ဢုပ်ႇတိၵ်းတိၵ်း တူၺ်းၵႂႃႇထိုင်ၵႃႈလႂ်ၵေႃႈ ဢမ်ႇႁူႉ။ မိူဝ်ႈလဵဝ်ၼႆႉ တူၺ်းဢၼ်တေႃႇၼႃႈႁဝ်းၶႃႈၼႆႉလႄႈၼႃႇ၊ 0851688394 ၼႃႇ။ 168 ၼႆႉလီၶႃႈ၊ 168 ၼႆႉလီဝႃႈလီဢႃႈၼႃႇ။ 168 ၼႆႉ မိူင်းၶႄႇၼႆႉ ပိူၼ်ႈဝႃႈပဵၼ်သထေးၶႃႈ။ ၼိုင်ႈၼႆႉ ပဵၼ်ထီႉၼိုင်ႈ၊ ႁူၵ်းၼႆႉ ပွင်ႇဝႃႈ ငၢႆႈၵူႈမဵဝ်းၼႃႇ၊ ပႅတ်ႇၼႆႉ ပဵၼ်သထေးၼႃႇ။ 168၊ 1688 ၼႃႇ။ သထေးလူင်ၵေႃႉထီႉၼိုင်ႈ ၼႂ်းဢႃႇသီႇယၼ်ႇၼႆႉၼႃႇ၊ သထေးဢၼ်တီႈမၢၵ်ႈမီးလိူဝ်ပိူၼ်ႈ ၼႂ်းဢႃႇသီႇယၼ်ႇ ပဵၼ်ၵေႃႉထီႉၼိုင်ႈၵမ်းလဵဝ်။ ဢၼ်ၼႆႉ မၢႆၾူၼ်းၼႆႉ မီး 1688 ၼႃႇ၊ 1688 သထေးလူင် ဢၼ်တီႈမီးလိူဝ်ပိူၼ်ႈ ၼႂ်းဢေးသျႃးၼႆႉၼႃႇ ၸိုဝ်ႈဝႃႈ ၸဵၵ်ႉမႃႇၼႆႉ ၸိုဝ်ႈၸဵၵ်ႉမႃႇ ၸဵၵ်ႉမႃႇၼႃႇ။ မၼ်းၸႂ်ႉၼမ်ႇပၢတ်ႈၾူၼ်းၼႆႉ 1688 ၶႃႈၼႃႇ။ 1688 ၼႆႉ မီးပဵၼ်သထေးၼႃႇ ပဵၼ်သထေးၶႃႈ။ ၵႃႈၵေႃႈၵႃႈၼႃႇၶႃႈ 168 လႆႈၼေႃႈ 1688 လႆႈၵႃႈၼႃႇၶႃႈၼေႃႈ။ တူၺ်းထႅင်ႈၵေႃႉၶႃႈၼေႃႈ 0620469749 ၼေႃႈ။ ဢၼ်ၼႆႉၵေႃႈ 2002 ဢၼ်ၼႆႉမၼ်းလီၶႃႈၼေႃႈ ဢဝ်ပႅတ်ႈလႆႈ ယႃႇပေၸႂ်ႉၶႃႈၼေႃႈ။ တူၺ်းထႅင်ႈၵေႃႉ 0945487899။ ဢေႃႈ ဢၼ်ၼႆႉလီၶႃႈ ဢၼ်ၼႆႉလီတႄႉတႄႉၶႃႈၼေႃႈ။ လီတႄႉတႄႉၶႃႈ။ ထႅင်ႈၵေႃႉၶႃႈၼေႃႈ 099516876 ၼႃႇ ဢၼ်ၼႆႉမၼ်းလီၶႃႈ ပေႃးမီး 76 67 ၼႆႉ မၼ်းလီၶႃႈ ဢဝ်ပႅတ်ႈလႆႈ ယႃႇပေၸႂ်ႉ။ 0925650693 ဢၼ်ၼႆႉမၼ်းမီး 06 ၶႃႈ ပေႃးမီး 06 ၼႆႉ ပိူၼ်ႈၸႂ်ႉၶႃႈ။ 06 ၼႆႉ ပိူၼ်ႈၼပ်ႉထိုဝ်ႁဝ်းဝႆႉ ပိူၼ်ႈမၢတ်ႈႁဝ်းပဵၼ်ၵူၼ်းၶႃႈ 06 ၼႆႉၼႃႇ။ ပိူၼ်ႈၼပ်ႉထိုဝ်ႁဝ်း ပိူၼ်ႈယူဝ်းသေႁဝ်း ပိူၼ်ႈၼပ်ႉယမ်ႁဝ်းၼႃႇ 06 ၼႆႉ လီဢၢမ်းၵႄႈ။ ယေႃးၵႃႇၵေႃႈမီး ငိုၼ်းၶမ်းၵေႃႈႁူဝ်ႈၼႃႇ ဢမ်ႇလီၸႂ်ႉ ဢဝ်ပႅတ်ႈလႆႈလႃႈ။ 0949644786 ၼႃႇ ဢၼ်ၼႆႉလီၶႃႈ 878 ၼႆႉလီၶႃႈ မီးငိုၼ်းႁႂ်ႈ 878 ၼႆႉ။ 0824564177 ဢၼ်ၼႆႉလီၶႃႈ မိူဝ်ႈၵႆႈၵေႃႈထၢမ်ဢဝ်ၼေႃႈ။ 09451705190 ဢၼ်ၼႆႉမၼ်းလီၶႃႈ သုၼ်ၼမ်ၼႃႇ ဢဝ်ပႅတ်ႈႁႂ်ႈ။ 0636698258 ၼႃႇ ၸိူဝ်းၼႆႉလႄႈဝႃႈၼႃႇ။ 0949750282 ၼႃႇ ဢၼ်မၼ်းမီး 02 ၶႃႈ ပေႃးမီး 02 ၼႆႉ မၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ။ လီလႃႈလႃႈ 02 ၼႆႉ ပဵၼ်ယေႃးၵႃႇၼႂ်းတွင်ႉၼႂ်းသႆႈ ပဵၼ်ၼိူဝ်ႉငွၵ်ႈ ၸိူဝ်းၼႆႉၶႃႈၼႃႇ။ 0992847006 ၼႃႇ ဢၼ်ၼၼ်ႉဢမ်ႇလီၶႃႈ ဢဝ်ပႅတ်ႈၼႃႇ။ 70 ၵေႃႈဢမ်ႇလီ 07 ၵေႃႈဢမ်ႇလီ 06 ၵေႃႈဢမ်ႇလီ 60 ၵေႃႈဢမ်ႇလီ ၵေႃႈဢဝ်ပႅတ်ႈႁႂ်ႈ ယႃႇပေၸႂ်ႉၶႃႈၼေႃႈ။ 0657578687 ဢၼ်ၼႆႉလႆႈၶႃႈ 68 ၼႆႉၵေႃႈလီယူႇၼႃႇ 87 ၵေႃႈလီယူႇၶႃႈ။ ၸႂ်ႈလႄႈၶႃႈၼေႃႈ။ 0616533328 ၼႃႇ 328 428 ၼႆႉ မီးငိုၼ်းၼမ်ၶႃႈၼႃႇ။ 328 428 ၼႆႉ မီးငိုၼ်းၼမ်ၼေႃႈ။ ဢၼ်ၼႆႉလႆႈၶႃႈ ၸႂ်ႈလႄႈၼေႃႈ။ 094565237736006 ဢၼ်ၼႆႉဢမ်ႇလီၶႃႈ။ 73 ၵေႃႈဢမ်ႇလီ 37 ၵေႃႈဢမ်ႇလီ 60 ၵေႃႈဢမ်ႇလီ 06 ၵေႃႈဢမ်ႇလီ ဢဝ်ပႅတ်ႈ ဢဝ်ပႅတ်ႈဢႃႈ ယႃႇပေၸႂ်ႉၶႃႈၼေႃႈ။ 0626635525 ဢၼ်ၼႆႉလီတႄႉတႄႉၶႃႈ လီတႄႉတႄႉၶႃႈ။ 097883861925 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 08997796 ဢၼ်ၼႆႉလီၶႃႈ။ 089997745 ၼၼ်ႉလႄႈၶႃႈ ၸႂ်ႈလႄႈၶႃႈ ၸႂ်ႈၼႆႉလီဢႃႈၼႃႈ။ 0987788534 ၼႃႈ။ 3443 ၼႆႉ လွင်ႈလၢတ်ႈၵႂၢမ်းၵေႃႈ လႆႈသတိ ယဝ်ႉၵေႃႈ တၢင်းပဵၼ်ၵေႃႈ ၸၢင်ႈပဵၼ် ႁိူၵ်ႇၸဵပ်း ႁိူၵ်ႇၵႂ်ႈ ၶဵဝ်ႈၸဵပ်း ၶဵဝ်ႈၶိုၼ်ႈ ၶေႃးၸဵပ်း ၸိူဝ်းၼႆႉၶႃႈၼေႃႈ။ လႆႈသတိၶႃႈၼေႃႈ။ ၵေႃႈ ၶႂ်ႈၵိၼ်ၼမ်ႉၼမ်ၼမ်ၶႃႈၼေႃႈ။ ပေႃးတိုၼ်ႇမႃးၵေႃႈ ၵိၼ်ၼမ်ႉၼမ်ၼမ် ႁႂ်ႈတွင်ႈၵႆၵႂႃႇလၢင်ႉၼႃႈၶႃႈၼေႃႈ။ ဢဝ်ၶႃႈ ၸိူင်ႉၼၼ်ၵေႃႈ ၸွႆႈလႆႈၶႃႈၼေႃႈ။ ထႅင်ႈၵေႃႉၶႃႈ 0636698258 ၼႃႈ လႆႈၶႃႈ ၼႆႉၵေႃႈလႆႈ။ 0800284314 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁေ 2002 ၵေႃႈဢမ်ႇလီ 3113 ၵေႃႈဢမ်ႇလီၼႃႈ။ ဢမ်ႇလီၶႃႈ ဢဝ်ပႅတ်ႈႁေ ယႃႇပေၸႂ်ႉၶႃႈၼေႃႈ။ 063536583 ၼႃႈ။ 83 ၼႆႉ ၼၢင်းပွမ်ႇ ဢဝ် ပေႃႈမႄႈယိင်းတႄႉမၼ်း ၵေႃႈ မၼ်းတေ တၼ်းတၼ်းၵၼ်ၼႃႈ။ 061-653-328 ၼႃႇ။ 328 ၼႆႉ မီးငိုၼ်းၼမ်ၶႃႈယဝ်ႉၼႃႇ။ သႃႇထုၶႃႈ သႃႇထုၶႃႈ။ မႂ်ႇသုင်ၶႃႈ ပေႃႈသြႃႇ ႁႂ်ႈတူဝ်ၸႂ်သွင်ပိူင် ၵတ်းယဵၼ်သေၵမ်းၶႃႈ။ သႃႇထုၶႃႈ သႃႇထုၶႃႈ။ 063-669-8258 ဢၼ်ၼႆႉ မၼ်းၵႆႉထၢမ်မႃးၼေႃႈ။ 093-168-7897 ၼႃႇ။ ၵူၼ်းၸၢႆးႁဝ်းၼႆႉ ၵူၼ်းၸၢႆးၵူၼ်းယိင်း ပၼ်ၵူၼ်းၸၢႆးၸႂ်ႉလီ ပၼ်ၵူၼ်းၸၢႆးၸႂ်ႉလီၼႃႇ။ ပဵၼ်ၸိူင်ႉၼႆဝႆႉလႃႇ။ 061-7684-2981။ ဢၼ်ၼႆႉ ဢဝ် 8 ႁႂ်ႈ ယႃႇပေၸႂ်ႉ၊ 7667 ၼႆႉ ပိူၼ်ႈၸႂ်ႉ၊ 8118 ၵေႃႈ ပိူၼ်ႈၸႂ်ႉၼေႃႈ။ 093-168-7897 ပၼ်ၵူၼ်းၸၢႆးၸႂ်ႉၼႃႇ၊ ၵူၼ်းယိင်း ယႃႇပေၸႂ်ႉ။ 088-7787-493 ၼႃႇ။ ၵေႃႈ 87 85 7 ၼမ်ၼႃႇ။ ပေႃးပဵၼ်ၵူၼ်းၼုမ်ႇၼႆႉ ၸႂ်ႉလႆႈၶႃႈၼေႃႈ။ ပေႃးၵူၼ်းထဝ်ႈတႄႉ မၼ်းတေၼွၼ်းလပ်း ဝူၼ်ႉၼမ်ၼႃႇ။ ပေႃးၵူၼ်းၼုမ်ႇၼႆႉ လႆႈၶႃႈ။ 082-896-5484 ၼႃႇ။ လီ လႆႈလီမႆႈၶႃႈ။ ဢေႃႈ ၵူၼ်းယိင်းၼေႃႈ။ 84 ၼႆႉ လႆႈသတိၼႃႇ၊ 84 ၼႆႉ လႆႈသတိသွင်မဵဝ်း။ ပေႃးႁဝ်းၵႂႃႇၵမ်ႉပၼ်ပိူၼ်ႈၼႆၵေႃႈ ၺႃးမၢပ်ႇၺႃးမႂ် ၺႃးပိူၼ်ႈၼႄႁဝ်း ပိူၼ်ႈမၢပ်ႇပိူၼ်ႈမႂ်ႁဝ်းၼႃႇ 84 ၼႆႉၼႃႇ။ ဢၼ်ၼႆႉၵေႃႈ လႆႈသတိ ယႃႇပေၵမ်ႉပၼ်ပိူၼ်ႈလႃးလႃးၼေႃႈ။ ထႅင်ႈမဵဝ်းသမ်ႉ လွင်ႈလိၵ်ႈ လွင်ႈဢေႇၵသၢၼ်ၵူႈမဵဝ်းၼႃႇ လွင်ႈလိၵ်ႈ လွင်ႈၽိုၼ်လိၵ်ႈပဵၼ်လၢႆးၵေႃႈ ယႃႇပေႁပ်ႉၼႃႇ။ ယဝ်ႉၵေႃႈ ယေႃးၵႃႇသမ်ႉ ႁူင်ၶဝ်ႈၸဵပ်းၼႆႉၵေႃႈ လႆႈသတိၼႃႇ။ လႆႈသတိ။ ပေႃးမၼ်းယူႇတၢင်းငဝ်းၼႆႉ မၼ်းပဵၼ် ဢၼ်ၼႆႉ မၼ်းယူႇတၢင်းပၢႆၼႃႇၼေႃႈ။ ပေႃးယူႇတၢင်းငဝ်းၼႆႉ မၼ်းပေႃးတိုၵ်ႉၶႃႈ၊ ပေႃးတၢင်းပၢႆၼႆႉၵေႃႈ လီၵူဝ် လႆႈသတိ။ 094-334-0821 ဢၼ်ၼၼ်ႉဢမ်ႇလီၶႃႈ။ 08 ၵေႃႈဢမ်ႇလီ၊ 80 ၵေႃႈဢမ်ႇလီ၊ 21 ၵေႃႈဢမ်ႇလီ၊ 12 ၵေႃႈဢမ်ႇလီ။ ဢဝ် 8 ႁႂ်ႈၼေႃႈ။ 062-9743-643 ၼႃႇ။ ပေႃးမီး 43 ၼႆႉ လူဝ်ႇၵိၼ်ၼမ်ႉၼမ်ၼမ်ၼႃႇ၊ ၸၢင်ႈပဵၼ်လူမ်းမႆႈၼႂ်းၶေႃး ၼႂ်းသူပ်းၸိူဝ်းၼႆႉၼႃႇ၊ လူဝ်ႇၵိၼ်ၼမ်ႉၼမ်ၼမ်ၶႃႈ။ ပေႃးၵိၼ်ၼမ် မၼ်းၵွႆႈလၢင်ႉၼႃႈၶႃႈၼေႃႈ။ 4334 ၼႆႉ ပဵၼ်ၼၼ်ၼႃႇ။ 094-903-5748 ၼႃႇ။ ဢၼ်ၼႆႉ မၼ်းမီး 30 03 ၼႆႉ မၼ်းလီ ဢဝ် 8 ႁႂ်ႈ။ 084-724-482662 ဢၼ်ၼၼ်ႉမီး 72 ၼႃႇ၊ 72 ၼႆႉ မၼ်းမီးငိုၼ်းၶႃႈ၊ 72 27 ၼႆႉ မၼ်းမီးငိုၼ်းၶႃႈၼေႃႈ။ ၸူမ်းမႃးၶႃႈ မိူဝ်ႈၼႆႉ ၶၢဝ်းယၢမ်းလႆႈၶႃႈ။ မႂ်ႇသုင်ၶႃႈၼေႃႈ ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈ ၽူႈထွမ်ႇငိၼ်း ႁႂ်ႈသူၸဝ်ႈ ၵူႈၵေႃႉၵူႈၵူၼ်းၶႃႈ ႁႂ်ႈလႆႈပဵၼ်သထေးလူင်ၼႃႇ၊ ၵိၼ်သဵင်ႈလူမ်ႇသဵင်ႈ ႁႂ်ႈလႆႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈလႆႈပဵၼ်မႄႈလဵင်ႉပိူၼ်ႈ ႁႂ်ႈမီးငိုၼ်းမီးၶမ်းၼမ်ၼမ် ယူႇလီၵိၼ်ဝၢၼ် ၽေးၵၢင်ႉယၢၼ်ၵၢင်ႉၵၼ် ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈၸႂ်ႉမၢႆၽူင်းလီၼႃႇ ၸၢတ်ႈပၢၼ်တေလႆႈလီ ႁႂ်ႈမီးပိင်ႇၺႃႇ တူဝ်တွၼ်း ၵူႈဝၼ်းၵူႈဝၼ်းသေၵမ်းၶႃႈ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢၼ်ၼႆႉ ထၢမ်ၶိုၼ်ႈမႃး မိူဝ်ႈလဵဝ်ၼႆႉ ၶႅမ်ႉၶႃႈ။ ဢၼ်ၼႆႉ 094-256-6539 ဢၼ်ၼႆႉ လီၶႃႈ ၶႅမ်ႉ။ 094-914-3943 ၼႃႇ။ ဢၼ်ၼႆႉ ၵႆႉၵႆႉၵိၼ်ၼမ်ႉႁႂ်ႈၼႃႇ။ 089-997746 ၼႆႉၵေႃႈ လီၶႃႈၼေႃႈ လီၶႃႈ။ ၶွပ်ႈၸႂ်ၶႃႈ ၵူႈၵေႃႉၵူႈၵူၼ်း ယိၼ်းၸူမ်းၶႃႈ ယိၼ်းၸူမ်း ၵူႈၵေႃႉၵူႈၵူၼ်းၶႃႈ။ ၶွပ်ႈၸႂ်ယႂ်ႇၼမ်ၵၼ် ၵူႈၵေႃႉၵူႈၸဝ်ႈၶႃႈၼေႃႈ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ၶွပ်ႈၶုၼ်းၶႃႈ။